ၸွမ်းၶၢဝ်ႇၶိူဝ်းတႆးသၢင် ၼႂ်းလၢႆးၵၢၼ်ဢုပ်ႇလႆႈၶႆႈလၢတ်ႈ ၼႂ်းထႅင်ႈဝၼ်းၼိုင်ႈၼႆႉ။ မိူဝ်ႈၼႆႉၵေႃႈ တေဢဝ်လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း တၢင်းမိူင်းထႆး မႃးဢုပ်ႇၵၼ်ထႅင်ႈဝၼ်းၼိုင်ႈၵၼ်ၼႃႇ။ ၵွပ်ႈဝႃႈ တၢင်းၵၢၼ်ဝၢၼ်ႈၵၢၼ်မိူင်း တၢင်းမိူင်းတႆးႁဝ်းၼႆႉ မၼ်းဢမ်ႇမီးသင်ၵၼ်ၼေႃႈ၊ မၼ်းဢမ်ႇမီးသင်ၼႆၵေႃႈ ႁဝ်းၵေႃႈဢဝ်ၶၢဝ်ႇမိူင်းထႆးမိူင်းပိူၼ်ႈ မႃးဢုပ်ႇၽွင်ႈၼႆ။ ၵွပ်ႈပိူဝ်ႈဝႃႈ တေလႆႈပဵၼ်တၢင်း ဢၼ်ႁဝ်းၶႂ်ႈႁူႉ ဢၼ်ႁဝ်းလူဝ်ႇလႆႈႁူႉဝႆႉၼႆ။ မိူဝ်ႈဝႃးၼႆႉၵေႃႈ မိူင်းထႆးၶဝ်ၵေႃႈ လႆႈလိူၵ်ႈလူင်ပွင်ၸိုင်ႈမႂ်ႇၶိုၼ်ႈမႃး ၵေႃႉထီႉ 32 ၼႆႉ လႆႈမႃး ၵူၼ်းမႂ်ႇ ၼႃႇယူၵ်ႉ ဢၼ်တေလႆႈမႃးပဵၼ်ၼႃႇယူၵ်ႉ တေႃႈလဵဝ်ၼႆႉၵေႃႈ တင်းၼမ်ၼႆႉၵေႃႈ ၵႃႈၼႂ်းၶၢဝ်းတၢင်း တႄႉတႄႉမၼ်း လႆႈ 4 လိူၼ်ၼႆႉ ၵူၺ်းၵႃႈ တေလႆႈယူႇၵႂႃႇထႅင်ႈ ရၵ်ႉသႃၵၢၼ်ၵႂႃႇ ၶပ်ႉၶိုင်ၵႂႃႇ ၸိူဝ်းၼၼ်ႉၵေႃႈ မွၵ်ႈ 8 လိူၼ် ၸိူဝ်းၼႆႉ 7 လိူၼ် 8 လိူၼ် ၸိူဝ်းၼႆႉၼႃႇ တေလႆႈမႃးယူႇၼႆႉ တေႃႇထိုင်လိူၼ် 4 လိူၼ် 5 ၸိူဝ်းၼၼ်ႉၼႃႇ။ ၼႃႇယူၵ်ႉ ဢၼုထိၼ်း ၶျၢၼ်းဝီးရၵုၼ်းၼႆႉ ဢၼ်တေလႆႈမႃးပဵၼ်ၼႃႇယူၵ်ႉထႆးၵႂႃႇထႅင်ႈ ၼႂ်းၶၢဝ်းတၢင်း 7 လိူၼ် 8 လိူၼ်ၼႆႉၼႃႇ။ ဢၼ်ၼႆႉၵေႃႈ ၵႂႃႇတေလႆႈမႃးပဵၼ်ၼႆၵေႃႈ ဢွၼ်ၵၼ် သုၵ်ႉသၵ်ႉထူၼ်ႈၼိုင်ႈလႃႈ ႁိမ်ၵူၼ်းၵၼ်ၼႆၼၼ်ႉၼႃႇ။ ဝႃႈႁေ ၽႄထွင်ႇထၢၼ်း သၢၼ်ရတ်ႉထထမ်ႇမၼုၼ်း ႁႂ်ႈၵိုတ်းလွင်ႈပဵၼ်ၼႃႇယူၵ်ႉၼႆၵေႃႈ လႅၼ်ႈႁႃၵၼ်မႂ်ႇထူၼ်ႈၼိုင်ႈလႃႈ။ ၼႆ ဢၼ်ၼႆႉၵေႃႈ လႆႈႁူႉႁူႉၵၼ်ၼႃႇ။ မိူၼ်ၸိူင်ႉၽၵ်ႉၽိူဝ်ႉထႆးၼႆ ၽၵ်ႉၽိူဝ်ႉ ၸုမ်းထၵ်ႉသိၼ်ႇၶဝ်ၼႆႉၵေႃႈ ၼႅတ်ႈၶဝ်ႈၵႂႃႇႁႃ ၸုမ်းၽၵ်ႉပရၸႃးၶျူၼ်းၼၼ်ႉၼႃႇ ၸုမ်းၽိထႃးၶဝ်ၼႆႉ ၸုမ်းၶုၼ်ထဵင်ႇၶဝ်ၼႆႉ ၼထၽူင်း လိူင်ႈပၺ်ႇၺႃႇဝုတ်ႉၼႆႉၼႃႇ ၸိုဝ်ႈတဵမ်ၵေႃႈၼႃႇ ဢၼ်ပဵၼ်ႁူဝ်ၼႃႈၽၵ်ႉပရၸႃးၶျူၼ်းမိူဝ်ႈလဵဝ်ၼႆႉ ဢၼ်ပဵၼ်ၽၵ်ႉၵၢဝ်ႇၵႆ ၽၵ်ႉၵၢဝ်ႇၵႆမိူဝ်ႈၵွၼ်ႇၼၼ်ႉၼႆႉ။ ဢၼ်ၼႆႉၵေႃႈ တၢင်းၽၵ်ႉၽူႇမိၸႂ်ထႆးၵေႃႈ ပေႃးဝႃႈ ၼႃႇယူၵ်ႉ ၽႄထွင်ႇထၢၼ်းတူၵ်းၼႆ ၶဝ်ၵေႃႈႁႃၵမ်းလဵဝ် ဢွၼ်တၢင်းၵမ်းလဵဝ် ဢုပ်ႇၵမ်းလဵဝ်ၼၼ်ႉၼႃႇၼႃႇ ဢွၼ်ၵၼ်ႁိမ်ၵၼ်ၼၼ်ႉၼႃႇၼႃႇ။ တီႈတႄႉတႄႉမၼ်းၵေႃႈ မၼ်းမီးယူႇသွင်ၸုမ်းၼႆႉ သွင်ၽၵ်ႉၼႆႉ ႁိမ်ၵၼ်ၼၼ်ႉၼႃႇ။ မၼ်းယူႇတီႈ ၸုမ်းပႃႇတီႇပရၸႃးၶျူၼ်းၶဝ်ၼႆႉ ၽၵ်ႉပရၸႃးၶျူၼ်းၼႆႉၼႃႇ ဝႃႈတေႁႂ်ႈၽၢႆႇလႂ်လႆႈပဵၼ်ၼႃႇယူၵ်ႉၼႆၼၼ်ႉၼႃႇ။ မၼ်းႁိမ်ၵၼ်ၼၼ်ႉၼႃႇ ဝႆႉၼႃႇ ၽၢႆႇပရၸႃးၶျူၼ်းၶဝ်ၼႆႉၵေႃႈ ၽၵ်ႉပရၸႃးၶျူၼ်းၶဝ်ၼႆႉၵေႃႈ မႃးလိူၵ်ႈၽၢႆႇၶုၼ်ဢၼုထိၼ်းၶဝ်ၼႆႉၼႃႇ ၵေႃႈလႆႈပဵၼ်ၼႃႇယူၵ်ႉၵႂႃႇၼႃႇ ၼႂ်းၶၢဝ်းတၢင်း 4 လိူၼ်ၼႆႉၼႃႇ။ ဢၼ်တႄႉတႄႉၼႆႉၵေႃႈ ပဵၼ်ဢၼ်ရၵ်ႉသႃၵၢၼ်ၵႂႃႇထႅင်ႈမွၵ်ႈ 2-3 လိူၼ်ၵႂႃႇၼႃႇ တေယူႇမွၵ်ႈ 7-8 လိူၼ်ၸိူဝ်းၼႆႉ ႁၼ်တေႃႈ တေလႆႈလိူၵ်ႈတင်ႈမႂ်ႇ ၼႃႇယူၵ်ႉမႂ်ႇၶိုၼ်ႈမႃးၼၼ်ႉလႄႈ တေမွၵ်ႈၼၼ်ႉ ၶၢဝ်းတၢင်းလိူၼ် 4 လိူၼ် 5 ၸိူဝ်းၼၼ်ႉဝႃႈၼႃႇ။ ဢၼ်ၼႆႉၵေႃႈပဵၼ်ၽၢႆႇ ၼႂ်းၵၢၼ်မိူင်းထႆး ဢၼ်လႅၵ်ႈလၢႆႈၼႆႉ ၵွၼ်ႇတေမႃးလိူၵ်ႈတင်ႈၼႆႉ မိူဝ်ႈပူၼ်ႉမႃး လိူၼ်သွင်လိူၼ်ၼၼ်ႉ ဢၼ်ၽၵ်ႉၽူႇမိၸႂ်ထႆးၶဝ် မိူဝ်ႈၵူႈပွၵ်ႈၶဝ်ၵေႃႈ ယူႇၸွမ်းၽၵ်ႉပရၸႃးၶျူၼ်းၼၼ်ႉၼႃႇ ယူႇၸွမ်းထၵ်ႉသိၼ်ႇၶဝ်ၼႆႉ ၸုမ်းၽီႈၼွင်ႉထႆးၶဝ်ၼႆႉ ႁေၵေႃႈ ၶဝ်တေမႃးပပ်ႉၶၼႃႉရတ်ႉထမုၼ်တြီမႂ်ႇၼႆႉလႄႈ မိူဝ်ႈၼၼ်ႉ ၶုၼ်ဢၼုထိၼ်းၼႆႉၵေႃႈ လႆႈပဵၼ်ရတ်ႉထမုၼ်တြီဝႃႈၵၢၼ်ၵြသူင်းမႁၢတ်ႇထႆးၼႆႉၼႃႇ ႁၢမ်းလွင်းၼႃႇယူၵ်ႉဢေႇၼႆႉၼႃႇ မိူဝ်ႈၶဝ်ပဵၼ် လူင်ပွင်ၸိုင်ႈၸွမ်းၵၼ်ၼၼ်ႉ ဝႆႉၼႃႇ ၶဝ်မႃးပပ်ႉၶၼႃႉရတ်ႉထမုၼ်တြီၼႆႉ ၶဝ်ၵေႃႈမႃးတႅၵ်ႇၶေႃးၵၼ်ၼၼ်ႉၼႃႇ ၶုၼ်ဢၼုထိၼ်းၵေႃႈ ဢမ်ႇၶႂ်ႈပွႆႇၼႃႇ ၽၵ်ႉၵြသူင်းမႁၢတ်ႇထႆးၼၼ်ႉ ၵွပ်ႈပိူဝ်ႈဝႃႈ ၵၢၼ်လိူၵ်ႈတင်ႈၼႆႉ တေပဵၼ်မႃးယဝ်ႉ ၽႂ်ၵေႃႈၶိုၼ်းၶႂ်ႈယူႇၵႃႈၼႆႉၼႆ ၽႂ်ၵေႃႈၶိုၼ်းၶႂ်ႈယူႇ ၵြသူင်းမႁၢတ်ႇထႆးၼႆႉ ၵွပ်ႈပိူဝ်ႈၵြသူင်းမႁၢတ်ႇထႆးၼႆႉ မၼ်းပဵၼ်ၽၢႆႇဢုပ်ႉပိူင်ႇၵူၼ်းမိူင်း ၽၢႆႇပူၵ်းပွင် ၽၢႆႇမၢႆ ၽၢႆႇယၢင်ႇလႃႇ ၽၢႆႇယႄးၶဝ် ၽၢႆႇဢုပ်ႉပိူင်ႇၶဝ် ၼႆႉ မိူၼ်ၼင်ႇၽူႈဝႃႈၶဝ်ႁိုဝ် ၼၢႆးဢမ်းၽိူဝ်းၶဝ်ႁိုဝ် ၽၢႆႇပူၵ်းၶွင်းၼၼ်ႉၼႃႇ ယဝ်ႉၵေႃႈ ၽၢႆႇတမ်းရူတ်ႇၶဝ်ႁိုဝ်ၼႆႉ ၽၢႆႇၵူႈၸိူဝ်ႉၵူႈမဵဝ်းၸိူဝ်းၼႆႉ မၼ်းယူႇၼႂ်းပိုၼ်ႉတီႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ပေႃးၽႂ်လႆႈပဵၼ်ဢၼ်ဢုပ်ႉပိူင်ႇၼႂ်းပိုၼ်ႉတီႈၼႆႉၵေႃႈ တႃႇတေႁၢင်ႈႁႅၼ်းႁႃသဵင် ၼႂ်းၶၢဝ်းၼႃႈၼႆႉၵေႃႈ မၼ်းငၢႆႈၼႆၼၼ်ႉၼႃႇၵၼ်ၼႃႇ။ မၼ်းငၢႆႈ မၼ်းတေၵႂႃႇၶဝ်ႈထိုင်ၼၢႆးဢမ်းၽိူဝ်း မၼ်းတေၵႂႃႇတင်းၵမ်ၼၼ်း ၽူႈယႂ်ႇဝၢၼ်ႈၼႆႉ လူင်းၵႂႃႇလဵင်ႉ တႄႉပေႃးလူင်းၵႂႃႇၼႆ ၵူၼ်းၸိူဝ်းၼႆႉ မၼ်းၸမ်ၵူၼ်းဝၢၼ်ႈ ပေႃးၸမ်ၵူၼ်းဝၢၼ်ႈၼႆၵေႃႈ မၼ်းတေၵပ်းသိုပ်ႇဝႆႉ လွင်ႈတႃႇတေဝႃႈ ႁႂ်ႈႁူႉၶၼႅၼ်းမၼ်းၼၼ်ႉ ၵႂႃႇႁႃၵူၼ်းၼႆႉ ႁႂ်ႈမႃးပဵၼ်ၸႂ်ႁဝ်း လူဝ်ႇလိူၵ်ႈႁဝ်း လူဝ်ႇလိူၵ်ႈပႃႇတီႇႁဝ်း မဵဝ်းၼၼ်ႉမဵဝ်းၼႆႉၼႆႉ ပိူၼ်ႈမီးၶၼ်ႈတွၼ်ႈၸိူင်ႉၼၼ်လူးၼႃႇ။ ပေႃးဝႃႈ ၽႂ်လႆႈပဵၼ်ရတ်ႉထမုၼ်တြီဝႃႈၵၢၼ်ၵြသူင်းမႁၢတ်ႇထႆးၼႆႉၵေႃႈ မၼ်းတိုၼ်းလႆႈပဵပ်ႇဝႆႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၶဝ်ႁိမ်ၵၼ်ၼၼ်ႉၼႃႇ ၶဝ်ႁိမ်ၵၼ်ၼႆႉၵေႃႈ ၽၵ်ႉၽိူဝ်ႉထႆးၶဝ်ၵေႃႈ ၶႂ်ႈဢဝ်ဢၼုထိၼ်းဢွၵ်ႇၼႆၼႃႇၵေႃႈ ဢၼုထိၼ်းၵေႃႈဢမ်ႇယွမ်း ပေႃးဢမ်ႇယွမ်းၼႆၵေႃႈ ၶဝ်ၵေႃႈ ႁဝ်းဢမ်ႇႁဵတ်းဢဝ် လႄႈ ၽၢႆႇလူင်ပွင်ၸိုင်ႈၼႆႉ ၶဝ်ဢွၵ်ႇၼႆ ၶဝ်ၵေႃႈယွၼ်းဢွၵ်ႇၵႂႃႇၵမ်းပူၼ်ႉၼၼ်ႉၼႃႇ။ ဢွၵ်ႇၵႂႃႇၵေႃႈ ဢဝ်ၵူၼ်းၶဝ်မႃးတႅၼ်းၼၼ်ႉၼႃႇ ဢဝ် ဢၼ်ပဵၼ်ၵြသူင်းၵလႃးႁူမ်ႇၼႆႉ ၼၼ်ႉၼႃႇ မႃး သမ်ႉမႃးပဵၼ်လွင်ႈၼႃႇယူၵ်ႉ ႁႂ်ႈၶၢႆႉမႃး ႁႂ်ႈမႃးပဵၼ်ၵြသူင်းမႁၢတ်ႇထႆး တၼ်းလၢႆလၢႆဝၼ်းၵၼ်ၼႃႇ ၶုၼ်ၽုမ်ႇထမ်းၼႆႉ မႃးပဵၼ်ၵြသူင်းမႁၢတ်ႇထႆးၼႆႉ တႃႇတေဝၢင်းၽႅၼ်လိူၵ်ႈတင်ႈၼႆႉ ၼႂ်းတၢင်းၼႃႈၼႆႉ ပေႃးႁိုင်ၼႆႉၼႆၼၼ်ႉၼႃႇ ႁဵတ်းၵႂႃႇႁဵတ်းမႃး ၶဝ်ၼႆႉ မၼ်းၸႂ်လၢႆးၵၼ်လႄႈ လႅၵ်ႈလၢႆႈဢၼ်ၼႆႉ လႅၵ်ႈလၢႆႈၶွင်ၵေႃႉၼႃႇယူၵ်ႉ ၵေႃႉၼႆႉ ယူႇၼႂ်းၶွင်ရတ်ႉထမုၼ်တြီသေၼႆႉၵေႃႈ တေလႆႈတူၵ်းၸွမ်းမူတ်း ၼႂ်း 35 ၵေႃႉၼႆႉ ၼႃႇယူၵ်ႉၵေႃႈ တူၵ်းမူတ်းၼႆၵေႃႈ ၵမ်းၼႆႉ သုမ်းမႃးလႄႈ သင်ဝႃႈၶဝ်ဢမ်ႇႁိမ်ဢဝ် တီႈ ရတ်ႉထမုၼ်တရီႇ ၵြသူင်းမႁၢတ်ႇထႆးၼၼ်ႉ တီႈၶုၼ်ဢၼုထိၼ်းၼၼ်ႉၼႃႇ ၶဝ်ၵေႃႈလႅပ်ႈတေဢမ်ႇပႆႇယုပ်ႈ ဢမ်ႇပႆႇယဝ်ႉ မိူဝ်ႈလဵဝ်ၼႆႉ လႅပ်ႈတေယူႇၸွမ်းၵၼ်ၵဝ်ႇ။ ဢၼ်ပဵၼ် ၼႃႇယူၵ်ႉ ၽႄထွင်ႇထၢၼ်းၼႆႉၵေႃႈ မိူဝ်ႈၽွင်းတေသၢင်ႈမႃးမိူဝ်ႈၼၼ်ႉၼႃႇ တီႈဢၼ်သူမ်တဵတ်ႉႁုၼ်းသဵၼ်းၼႆႉ လႆႈဢုပ်ႇၵၼ်တၢင်းထူဝ်းရသပ်းၼၼ်ႉ ပိူၼ်ႈဝႃႈႁႂ်ႈလႃႇဢွၵ်ႇဢေႃႈၼႆ ပေႃးလႃႇဢွၵ်ႇၼႆ ပေႃးဢွၵ်ႇၸိူင်ႉၼႆၵေႃႈ ႁႂ်ႈလႃႇဢွၵ်ႇၵမ်းလဵဝ်ၼႆ သင်ဝႃႈလႃႇဢွၵ်ႇၵေႃႈ တၢင်းၽိတ်းၼႆၵေႃႈ ပိူၼ်ႈတေဢမ်ႇဢဝ်ႁႂ်ႈပိူၼ်ႈ တေမီးၵူၼ်းတၢင်ႇႁႂ်ႈၵေႃႈ ပိူဝ်ႈဝႃႈ လပ်းၽိတ်ႉၶျွပ်ႈၼႆၵေႃႈ လႃႇဢွၵ်ႇ ႁႂ်ႈၵေႃႈလိူၵ်ႈတင်ႈမႂ်ႇၼႆၵေႃႈ မၼ်းၵေႃႈလႆႈတေပဵၼ် ၵူၼ်းၼႂ်းပႃႇတီႇၶဝ်ၶိုၼ်းမႅၼ်ႈၵေႃႈ ဢၼ်တေပဵၼ်ၼႃႇယူၵ်ႉၼႆၵေႃႈၼႃႇ ဢၼ်ၼႆႉၶဝ်ဢမ်ႇယွမ်းလႃႇဢွၵ်ႇ ႁႂ်ႈၵေႃႈပႂ်ႉသၢၼ်တတ်းသိၼ် ၽႅတ်ႈဢမူႉၼၼ်ႉၼႃႇ ႁၼ်တေႃႇပေႃးလႆႈဢွၵ်ႇ ႁၼ်တေႃႇပေႃးလႆႈဢွၵ်ႇၵႂႃႇၸွမ်းပိူင်မၼ်းၼၼ်ႉၼႃႇ ပေႃးဢွၵ်ႇၵႂႃႇၸွမ်းပိူင်ၼႆၵေႃႈ ၵူႈၸိူဝ်ႉၵူႈမဵဝ်းၵေႃႈ တူၵ်းမူတ်းၼႃႇ ပဵၼ်ၸိူင်ႉၼၼ်ၼႃႇ။ ၽၢႆႇထၵ်ႉသိၼ်ၶဝ်ၼႆႉၵေႃႈ မၼ်းတူၵ်းမူတ်းဢဝ် မိူဝ်ႈလဵဝ်ၼႆႉၼႃႇ တႃႇတေၶိုၼ်ႈမႃး မီးဢႃႇၼႃႇႁႂ်ႈလမ် တႃႇတေၶိုၼ်ႈမႃး မီးတႅၼ်းၽွင်း สส ၼမ်ၼမ် ၸိူင်ႉၵူႈၽွင်ၼႆႉၵေႃႈ ဢမ်ႇပဵၼ်လႆႈဢႃႈ မူတ်းဢႃႈ။ မိူဝ်ႈလဵဝ်ၼႆႉ တႄႉမၼ်းၶႃႈလူင်းဢႃႈ မၼ်းမီးဢႃႈၼႃႇ မၼ်း ဢၢႆႈၽၵ်ႉၽိူဝ်ႉထႆးၶဝ်ၼႆႉၼႃႇ ၸၢမ်းယၢမ်းယူႇၼႂ်းၼၼ်ႉၵေႃႈ မၼ်းတေၵႃႈၸႃႉၵႃႈၸၢႆးႁႂ်ႈၵႂႃႇယူႇ တီႈၵေႃႈ တီႈတၢင်ႇတီႈတၢင်ႇ လႆႈၼႆၵေႃႈ သင်ဝႃႈမီးၼႆၵေႃႈ မၼ်းတေမီးၼမ်ဢႃႈ။ ၵၢၼ်လိူၵ်ႈတင်ႈၼႂ်းၶၢဝ်းၼႃႈၼႆႉၵေႃႈ မၼ်းထိုင်ဢဝ်လူၺ်ႈ မၼ်းတေပဵၼ် ႁူဝ်သိပ်းမၼ်းၶႂ်ႈၼႃႇ။ မၼ်းပဵၼ်ၸိူင်ႉၼႆ ၵၢၼ်မိူင်း ၼႂ်းမိူင်းထႆးၼႆႉၵေႃႈ ပဵၼ်ၸိူင်ႉၼႆ။ မိူဝ်ႈလဵဝ် ဝၼ်းထီႉ 5 မိူဝ်ႈဝႃးၼေႃႈ ပိူၼ်ႈလိူၵ်ႈတင်ႈၼႃႇယူၵ်ႉၼေႃႈ။ လိူၵ်ႈတင်ႈၼႃႇယူၵ်ႉၼႆႉ မီး สส ၼႂ်းသၽႃး တီႈဢၼ်တေလိူၵ်ႈတင်ႈၼၼ်ႉ မီးယူႇၵူၼ်း 490 ပၢႆၼၼ်ႉၼႃႇ။ 490 ပၢႆၼႆႉ ၶုၼ်ဢၼုထိၼ်း မၼ်းၼႆႉၵေႃႈ လႆႈ 311 ၶၼႅၼ်းၼၼ်ႉၼႃႇ 11 ၵေႃႉၼၼ်ႉၼႃႇ လိူၵ်ႈပၼ်ၼၼ်ႉၼႃႇ ႁႂ်ႈပဵၼ်ၼႃႇယူၵ်ႉၵၼ်ၼၼ်ႉၼႃႇ။ ၽၢႆႇၶုၼ်ၸႆးၵသဵမ် မၼ်းၼၼ်ႉ ယူႇၽၢႆႇၽၵ်ႉၽိူဝ်ႉထႆးၼႆႉ လႆႈယူႇ 150 ပၢႆဢိတ်းဢိတ်းၵူၺ်းၼႃႇ။ ၼႆႉမၼ်းၵႂႃႇၵၼ်ၼမ်ၼႃႇၼၼ်ႉၼႃႇ။ ၵေႃႈပိူဝ်ႈဝႃႈ ၽၢႆႇၽၵ်ႉပရႃႉၸႃႇၸူၼ်းၵေႃႈ လႆႈမႃးသႂ်ႇပၼ် တၢင်းဢၼုထိၼ်းၼႃႇႁေ ၵမ်းၼႆႉ ၽၵ်ႉဢွၼ်ႇၽၵ်ႉဢိတ်းဢၼ်ၶဝ်ႈမႃးၼႃႇ ၸွမ်းထႅင်ႈႁေ ၵမ်းၼႆႉ ၽၢႆႇဢၼ်ယူႇၼႂ်းၽၵ်ႉၽိူဝ်ႉထႆးၵေႃႈ သမ်ႉမႃးၸွမ်းထႅင်ႈ ၸဵတ်းပႅတ်ႇၵေႃႉ ႁႃႈသိပ်း သိပ်းပၢႆႁႃႈၼႆႉ မူႇၼႃႇ။ ႁဵတ်းၼႆၼၼ်ႉၼႃႇ ပေႃးဝႃႈၵေႃႉၼႆႉၵေႃႈ ပေႃးတင်းလၢႆလူဝ်ႇလႆႈပဵၼ် လူင်ပွင်ၸိုင်ႈၼႆၵေႃႈ မၼ်းၵေႃႈၶတ်းၶဝ်ႈၵႂႃႇၼၼ်ႉၼႃႇ မၼ်းၵေႃႈဝႃႈ ငူးႁဝ်ႇၼႆၼၼ်ႉၼႃႇ ငူးႁဝ်ႇၼႆႉ။ ဢၼ်ၼႆႉမီးၸိူင်ႉၼၼ် မိူဝ်ႈဝႃးၼႆႉ ၵမ်းၼႆႉ ဝၼ်းထီႉ 5 မိူဝ်ႈဝၼ်းထီႉ 4 မိူဝ်ႈဝၼ်းထီႉ 4 ၼႆႉၵေႃႈ ဢွင်ႇထၵ်ႉသိၼ်ၵေႃႈ ၵႂႃႇမိူင်းၼွၵ်ႈၼၼ်ႉၼႃႇ။ ၶၢဝ်ႇဝၼ်းလင်ၼၼ်ႉ ၵႂႃႇမိူင်းၼွၵ်ႈၼႆႉၵေႃႈ ယႃတူဝ်ၼႆႉၼႃႇ ၵႂႃႇတီႈၵႃႈသိင်ႇၵပူဝ်ႇၼႆႉၼၼ်ႉ တီႈၵႃႈသိင်ႇၵပူဝ်ႇ ၵမ်းၼႆႉၵႃႈသိင်ႇၵပူဝ်ႇ ႁမ်ႉတီႈ ตม. တွၼ်ႈမိူင်းၼႆႉ ႁမ်ႉၸႅတ်ႈလၢႆးၼမ်ၼႃႇႁေၵေႃႈ ဢဝ်တၼ်းပႅတ်ႈ ဢဝ်ၶိူင်ႈၵႂႃႇပႅတ်ႈ 2 ၸူဝ်ႈမူင်းႁေ မၼ်းလူင်းလႆႈသိင်ႇၵပူဝ်ႇၼႆႉႁႃႉ ပိူၼ်ႈပိၵ်ႉသၼၢမ်ပိၼ် ဢီႈသင်ဢီႈသင် ႁူဝ်ၼၼ်ႉၵေႃႈ ႁဵတ်းၵႂႃႇႁဵတ်းမႃးၵေႃႈ ၵႂႃႇၽႅဝ် ၵႂႃႇၽႅဝ် တူႇပၢႆးပုၼ်ႉၼႃႇ ၼႃႇ တူႇပၢႆးပုၼ်ႉၼႆႉၵေႃႈ ၵႂႃႇလူင်းတီႈပုၼ်ႉၼႆႉၵေႃႈ ပိူၼ်ႈၵေႃႈဝႃႈၼႃႇ ပေႃးဝၼ်းထီႉ 9 ၼႆႉ ဢၼ်လူဝ်ႇလႆႈၶိုၼ်ႈသၢၼ်ၼႆႉ ၼႆႉ သမ်ႉၵႂႃႇၼႆႉ ၼႆႉ ဝႃႈလႄႈ ဝၼ်းထီႉ 8 တေမႃးၶိုၼ်းၼႆဝႃႈ။ ၵမ်ႈၽွင်ႈဝႃႈ တေမႃး ႁူႉပလၵ်းၵေႃႈ တေပၢႆႈထႅင်ႈႁႃႉဢေႈ ၼႆဝႃႈ ၵေႃႉၵေႃႈ ပိူၼ်ႈၵေႃႈဝႃႈၼၼ်ၵၼ်ဝႆႉၼၼ်ႉၼႃႇ။ ယင်းၵႂႃႇႁႃမေႃသမ်ႉဝႃႈ သိင်ႇၵပူဝ်ႇၼႆႉ ပႆမိူင်းထႆးၼႆႉၵေႃႈ မေႃၼႆႉၵေႃႈ ဢၼ်ၶႅၼ်ႇၶႅၼ်ႇၵေႃႈ မီးၼၼ်ႉၼႃႇၼႆ။ ဢၼ်ႁူင်းယႃၸဝ်ႈၵဝ်ႇၵေႃႈ ပေႃးမီးၽွင်ႈယဝ်ႉ ဢၼ်မီးႁုၼ်ႈသုၼ်ႇၼႆႉ ပဵၼ်ႁူင်းယႃၼႆႉ ၼႆႉမီးထႅင်ႈၼႆ။ ဝႃႈၵေႃႈ ၵေႃႈဝႃႈၸိူင်ႉၼၼ်ၼၼ်ႉၼႃႇ ပိူၼ်ႈၵေႃႈဝႃႈၵၼ် ၵႂႃႇဝႃႈၵၼ်မႃး ၵေႃႈပိုတ်ႇဝႆႉဝၼ်းထီႉ 9 ၼႆႉ ႁူႉဝႃႈၼႃႇ ဝၼ်းထီႉ 8 ၼႆႉၵေႃႈ ႁူႉဝႃႈ မႃးၵေႃႈမႃး ဝႃႈမႃးၵေႃႈ ဝႃႈမႃးၵေႃႈ ယႃႇပေယၢဝ်းၼၼ်ႉၼႃႇ ၼႃႇ။ ပိူၼ်ႈၵေႃႈဝႃႈ ၵႂႃႇႁႃမေႃသမ်ႉ ဢဝ်ၵူၼ်းႁဵတ်းၶဝ်ႈႁဵတ်းၽၵ်း ဢဝ်ၵူၼ်းဢၼ်ယူႇၸမ်တူဝ်ၸိူဝ်းၼၼ်ႉ ၵႂႃႇၸွမ်းၼမ်ၵျႃႉၼႆၼႆလႃႇ။ ၵႂႃႇၸွမ်းမႅၼ်ႈလၢႆၵေႃႉၼႆလူး ဢၼ်ယၢမ်ႈမိူၼ်ၼင်ႇဝႃႈ ၵူၼ်းမိုဝ်းၶဝ်ႈမိုဝ်းၽၵ်း ၵူၼ်းလွႆၵူၼ်းလွႆလဵင်ႉ ၵူၼ်းၸိူဝ်းၼၼ်ႉၼႃႇ ဢဝ်ၵႂႃႇပၢႆႈ ဢၼ်ပဵၼ်ပေႃးရိၵၢတ်ႇသင်သင်ၸိူဝ်းၼၼ်ႉၵေႃႈ ဢဝ်ၵႂႃႇပၢႆႈၼႆၼၼ်ႉၼႃႇၼႆ။ ၶႅၼ်းတေပလႃးၵေႃႈ တေမႃးၶႅၼ်းဢဝ်ႁိုဝ်ၼႆ မၢင်ၵေႃႉၵေႃႈဝႃႈၼၼ်ၼႃႇၼႃႇ။ ၼၼ်ႉၼႃႇ ၵေႃႈၽၢႆႇတၢင်းၵၢၼ်မိူင်းၵေႃႈ မၼ်းၵႂႃႇလႅဝ်းၼႃႇၼႃႇ မၼ်းတိူၵ်ႈၵၼ်ၼႃႇ ၼႆႉၵေႃႈ ပတ်းၼႆႉ ၶဝ်ၵေႃႈပႂ်ႉတူၺ်းၵၼ်ၼၼ်ႉၼႃႇ။ ၼႆႉ ၵၢၼ်မိူင်းထႆး ပိူၼ်ႈဝၢင်းၽႅၼ်မႃးၸိူင်ႉၼၼ် ၸိုင်ၵေႃႈ ၸိူင်ႉၼင်ႇဝႃႈ ပေႃးၶႂ်ႈယူႇတၢင်းလင်ႁေ ဢဝ်ငိုၼ်းႁဵတ်း ဢဝ်သင်ႁဵတ်းၼႆ မၼ်းပေႃးထိုင်တီႈတႄႉတႄႉ မၼ်းၵေႃႈ ပဵၼ်လႆႈၼၼ်ႉၼႃႇ။ မၼ်းၸၢင်ႈမီးဢုပတ်ႉတိႁဵတ်ႇၼႆၼၼ်ႉၼႃႇ။ မိူၼ်ၼင်ႇ ဢုပတ်ႉတိႁဵတ်ႇယၢင်ႇၼႃႇၼႆႉ ဢုပတ်ႉတိႁဵတ်ႇ တီႈဢၼ်ၽႄထွင်ႇထၢၼ်ႇ ထူဝ်းရသပ်း ဢုပ်ႇၵပ်းႁုၼ်းသဵၼ်းၼၼ်ႉၼႃႇ ၵႄႈႁၢင်ႈလႆႈ ဢိတ်းႁႂ်ႈလုၵ်ႉၵၼ်ၼၼ်ႉၼႆႉၵေႃႈ ၽင် ၵွႆပႅတ်ႈမူတ်း သုၵ်ႉသၵ်ႉပႅတ်ႈမူတ်း ယႃႉပႅတ်ႈမူတ်း ႁဵတ်းၼၼ်ၼႃႇၼႃႇ။ ဢၼ်ၼႆႉၵေႃႈ ၼႆႉ ၵၢၼ်မိူင်းၼႆႉ မၼ်းၵေႃႈပဵၼ်ၸိူင်ႉၼၼ်။ ၼႂ်းၶၢဝ်းတၢင်း 4 လိူၼ်ၼႆႉ တေႁိုဝ်ထႅင်ႈၼႆၶႃႈၼႆႉ မၼ်းတေလီတႃႇ မိူင်းၶဝ်ၸိူင်ႉႁိုဝ် ၵၢၼ်ၽၢႆႇၸီးပွႆးယေး ၽၢႆႇၵူႈၸိူဝ်ႉၵူႈမဵဝ်း ၽၢႆႇထုရၵိတ်ႉသင်သင်ၸိူဝ်းၼႆႉ ၽၢႆႇသဵတ်ႇထၵိတ်ႉၸိူဝ်းၼႆႉ ၽၢႆႇၵၢၼ်မိူင်းၸိူဝ်းၼႆႉၵေႃႈ တေၶတ်းၸႂ်ၼႆႉၼႃႇ ဢၼ်ပဵၼ်တေႁဵတ်းတဵမ်ထီႉ ထဝ်ႈတီႈႁဵတ်းလႆႈ ၼႂ်းၶၢဝ်းတၢင်း 4 လိူၼ် တီႈမီးဢႃႇၼႃႇယူႇၼႆႉ ၼႆၼၼ်ႉၼႃႇ ဢၼ်ပဵၼ်ၶုၼ်ဢၼုထိၼ်းၼႆႉၵေႃႈ ပရၵၢတ်ႇဝႃႈၸိူင်ႉၼႆမႃး။ ပေႃးဝႃႈလိူၵ်ႈၼႃႇယူၵ်ႉလႆႈယဝ်ႉၼႆၵေႃႈ မိူဝ်ႈဝႃးလိူၵ်ႈလႆႈၼေႃႈ မိူဝ်ႈၼင်ႇ မိူဝ်ႈၽုၵ်ႈ မိူဝ်ႈႁိုဝ်းၸိူဝ်းၼႆႉၵေႃႈ ဢၼ်ပဵၼ်ပရထၢၼ်းသၽႃးၼႆႉ ၶုၼ်မူႇႁမ်ႇမတ်ႉ ၼေႃးမထႃးၼႆႉၵေႃႈ တေလႆႈဢဝ် တေလႆႈပႃးဢဝ် ၶုၼ်ဢၼုထိၼ်းၼႆႉၵေႃႈ ၵႂႃႇ ယၢင်ႇၵေႃႈ ၵႂႃႇၶဝ်ႈၽဝ်ႈ သူမ်တဵတ်ႉၽြႃးၸဝ်ႈယူႇႁူဝ်ၼႆႉၼၼ်ႉၼႃႇ တေလႆႈၵႂႃႇ တေလႆႈၵေႃႈ လႆႈၵႂႃႇတၢင်ႇၼၼ်ႉၼႃႇ မၼ်းမီးပိူင်မၼ်းၼၼ်ႉၼႃႇ ဝႃႈ တေလႆႈၶဝ်ႈ ႁႃႁေႃၶမ်း တေလႆႈမီး ပရူတ်ႇၵၢဝ်ႈ ႁႂ်ႈပဵၼ်ၼႃႇယူၵ်ႉ ၸိူင်ႉၼႆၼႆႉၵေႃႈ ႁႂ်ႈထုၵ်ႇ ႁႂ်ႈမႅၼ်ႈ ဢၼ်ၼႆႉၵေႃႈ ၼႆႉ ပရထၢၼ်သၽႃး တေလႆႈပၢၵ်ႇၵႂႃႇ ပေႃးၵႂႃႇၼႆ ၶုၼ်ႁေႃၶမ်းၵေႃႈ လူင်းလၢႆးမိုဝ်းပၼ်ဢဝ် တႃႇတေမႃးပဵၼ်ၼႃႇယူၵ်ႉၼႆၼႆႉ ၵမ်းၼႆႉ ပေႃးဝႃႈ ပဵၼ်ၼႃႇယူၵ်ႉ ပဵၼ်တၢင်းၵၢၼ်ယဝ်ႉ ၶုၼ်ႁေႃၶမ်း လူင်းလၢႆးမိုဝ်းပၼ်ယဝ်ႉၼႆၵေႃႈ သမ်ႉတေလႆႈမႃးတင်ႈၶၼရတ်ႉထမုၼ်တြီ ဢၼ်ဝႃႈၼၼ်ႉ 35 ၵေႃႉၼႆႉ ၶဝ်ဝႃႈၼၼ်ႉ တေလႆႈမႃးတင်ႈ တေလႆႈမႃးၸတ်းဝႃႈ ၵေႃႉၼႆႉ တေလႆႈယူႇၵြသူင်းၼႆႉ ၵေႃႉၼႆႉ တေလႆႈယူႇၵြသူင်းၼႆႉ ၽႂ်တေယူႇၵြသူင်းၼႆႉ ၵြသူင်းလႂ် ၽၢႆႇလႂ် ၽၢႆႇလႂ်ၼႆႉ ပႃႇတီႇၼႆႉ တေလႆႈလၢႆၵေႃႉ ပေႃးမီးတႅၼ်းၽွင်းႁႃႈၵေႃႉ တေလႆႈတီႈၼင်ႈရတ်ႉထမုၼ်တြီၼိုင်ႈၵေႃႉၼႆ ၸိူင်ႉၼၼ် ၸိူင်ႉၼၼ်ၵေႃႈ ၶဝ်တေပႅင်ႇသတ်းသူၼ်ႇၵေႃႈ ႁင်းၵူၺ်းၶဝ်ဝႆႉ ဢၼ်ၼၼ်ႉတူၺ်းၼႃႇ။ ဝၼ်းၼၼ်ႉ ၼႃႇယူၵ်ႉ ဢၼုထိၼ်းၼႆႉၵေႃႈ တေလႆႈမႃးယိပ်းၶိုၼ်းတီႈၵဝ်ႇၼၼ်ႉၵၼ်ၼႃႇ ဢၼ်ဝႃႈၵေႃႈ ပဵၼ်ၼႃႇယူၵ်ႉယဝ်ႉ သမ်ႉတေမႃးယိပ်းထႅင်ႈၵြသူင်းမႁၢတ်ႇထႆးၼႆႉ ၶဝ်ဝႃႈမိူဝ်ႈၼၼ်ႉ ၵေႃႈ ၽူႈဢၼ်လူဝ်ႇလိူၵ်ႈတင်ႈၶၢဝ်းၼႃႈၼႆႉ ဢၼ်ၼၼ်ႉ မၼ်းလမ်ႇလွင်ႈၼႃႇလူးၼႃႇ။ လႅပ်ႈတေမႃးယိပ်း လႅပ်ႈတေမႃးၶိုၼ်းၶူပ်ႉပႃးတမ်ႇၼႅင်ႇ ရတ်ႉထမုၼ်တြီဝႃႈၵၢၼ်ၵြသူင်းမႁၢတ်ႇထႆးၼႆႉၼႆႉ ဢၼ်ၼႆႉၵေႃႈ ႁဝ်းၵေႃႈပႂ်ႉတူၺ်းၵၼ် တေပဵၼ်မႃးၸိူင်ႉႁိုဝ် ၼႂ်းၵၢၼ်မိူင်းၼႆႉ ဢၼ်ၼႆႉယဝ်ႉၵေႃႈ ပေႃးမႃးတင်ႈၶၼရတ်ႉထမုၼ်တြီသေယဝ်ႉ ယႃႇသေၶႃႈမူတ်းယဝ်ႉၼႆၵေႃႈ ၼႃႇယူၵ်ႉၼႆႉ ၵမ်းၼႆႉ ႁႂ်ႈလႆႈပႃးဢဝ်ရတ်ႉထမုၼ်တြီ 35 ၵေႃႉၼႆႉ ၶဝ်ႈၵႂႃႇ ဢီႈသင်ဝႃႈ သတ်ႉတပတိယၢၼ်းတူၼ်ၼႆႉ ထဝၢႆသတ်ႉပတိယၢၼ်းတူၼ်ၼႆႉၼႃႇ တီႈႁေႃၶမ်းထႅင်ႈၵေႃႈလႆႈ ႁေႃၶမ်းၵေႃႈလူဝ်ႇလူင်းလၢႆးမိုဝ်းပၼ် ဢၼ်ပဵၼ်လူင်းၽြႃးမႃး လူင်းလၢႆးမိုဝ်း လူင်းဢၼ်ၼၼ်ႉၼႃႇ လူင်းၽြႃးမႃး ၼႆႉ ၽီထႆး ဢၼ်ၼၼ်ႉၼႃႇ ၼၼ်ႉ တေဝႃႈလူင်းၼၼ်ႉၼႆၵေႃႈ တွၼ်ႈၼႆႉ တေပဵၼ်ရတ်ႉထမုၼ်တြီ ထုၵ်ႇတွင်ႈပဵၼ်တၢင်းၵၢၼ်ၼႃႇၼႆ။ ပေႃးရတ်ႉထမုၼ်တြီၸိူဝ်းၼႆႉ ထုၵ်ႇတွင်ႈပဵၼ်တၢင်းၵၢၼ်ၼႃႇ ႁႂ်ႈတေလႆႈမႃးထလႅင်ၼယူဝ်းပၢႆး တေႃႇရတ်ႉထသၽႃးၼႆၸိုင် ရတ်ႉထသၽႃးၵေႃႈ တေလႆႈမႃးထႅင်ႈဝႃႈ ႁဝ်းမီးၶၢဝ်းတၢင်း 4 လိူၼ်ၼႆႉ ႁဝ်းတေႁဵတ်းၵၢၼ်ၸိူင်ႉၼႆ ႁဝ်းတေႁဵတ်းၸိူင်ႉၼႆၼႆ တေႁဵတ်းႁႂ်ႈမၢင်ၵုမ်ႇဢႃႈ ဝႃႈႁဝ်းတေႁဵတ်းၼႃႈၵၢၼ်ႁဝ်းၼႆႉၼိုင်ႈ ၽၢႆႇသဵတ်ႉထၵိတ်ႉႁဝ်းတေႁဵတ်း ၽၢႆႇၵၢၼ်မိူင်းႁဝ်းတေႁဵတ်း ၽၢႆႇၼၼ်ႉ ၶဝ်တေမႃးထလႅင် ၶဝ်တေမႃးဢွၵ်ႇလၢတ်ႈၼၼ်ႉၼႃႇ တေမႃးဢွၵ်ႇလၢတ်ႈ ၽၢႆႇၵေႃႈတေၸၵ်းထၢမ် ၽၢႆႇၵေႃႈတေလၢတ်ႈၼႆ ပေႃးဢၼ်ၶဝ်လၢတ်ႈယဝ်ႉၼႆ ၼႂ်းၶၢဝ်း 4 လိူၼ်ၼႆႉ ၶဝ်တေႁဵတ်းၼႆၼႆၵေႃႈ ပိူၼ်ႈၵေႃႈၵၼ်ထွမ်ႇႁႂ်ႈဢွၼ်ၵၼ် တွင်းဝႆႉၼၼ်ႉၼႃႇ ပေႃးလႆႈပဵၼ်ၼႃႇယူၵ်ႉၵေႃႈ တေၼႂ်းၶၢဝ်းတၢင်းလႂ် ၸွင်ႇတေႁဵတ်း ၸွင်ႇတေႁဵတ်းတႄႉ ၸွင်ႇတေလႆႈတႄႉ ၸွင်ႇတေပဵၼ်တႄႉၼႆ တေပဵၼ်မႃးၸိူင်ႉၼၼ်ၼႃႇ။ ၼႆႉဢၼ်ပဵၼ်ၵၢၼ်မိူင်းထႆးဢႃႈၼႆႉ ၵၢၼ်မိူင်းထႆး ၵၢၼ်ဢုပ်ႉပိူင်ႇ လၢႆးပိူင်တီႇမူဝ်ႇၶရေႇသီႇၼႆႉၼၼ်ႉၼႃႇ။ ဢၼ်ၼႆႉႁဝ်းၵေႃႈ တေလူဝ်ႇလႆႈလဵၼ်းႁူႉ ႁူႉၸွမ်းၵႂႃႇ ၵမ်းဢိတ်းၵမ်းဢွတ်းၼၼ်ႉၼႃႇ။ ၵၢၼ်မိူင်းၼႆႉ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ မၼ်းပဵၼ်ဢၼ်မဵဝ်းၽႂ်ဢမ်ႇၵၢင်ႉယၢၼ်လႆႈၼၼ်ႉၼႃႇ ဢမ်ႇၽၢတ်ႇၵၼ်လႆႈ ႁဝ်းလူဝ်ႇလႆႈႁူႉၼၼ်ႉၼႃႇ။ ယဝ်ႉၵေႃႈ ပေႃးယဝ်ႉၵႂႃႇယဝ်ႉၼႆၵေႃႈ တေမႃး ဢၼ်ဝႃႈတေလူင်းမတိ ႁႂ်ႈၵူၼ်းမိူင်းလူင်းသဵင်ပၼ်ဝႃႈ တေတႃႇတေၵႄႈၶႆႈ ရတ်ႉထထမ်ႇမၼုၼ်း ဝႃႈၼၼ်ၼႃႇ မၢႆမီႈပၵ်းပိူင်ၶဝ်ၼၼ်ႉ တေမႄးမႂ်ႇၼႆႉ မၢႆမီႈပၵ်းပိူင်ၶဝ်ၼႆႉ ဢၼ်ၸႂ်ႉမူတ်းလႅဝ်ၼႆႉၵေႃႈ တေမႄးမႂ်ႇ တေထၢမ်ၵူၼ်းၼၼ်ႉၵူၼ်းမိူင်းဢေႃႈၼႆႉ ၼၼ်ႉၼႃႇ သွင်ၶေႃႈသၢမ်ၶေႃႈၼႆႉၼႃႇ ဢၼ်လႆႈႁပ်ႉပၢၵ်ႇတီႈ ၽၵ်ႉပရႃႉၸႃႇၶျူၼ်းၶဝ်ၼႆႉၵေႃႈ လႆႈၵႄႈၶႆရတ်ႉထမ်ႇမၼုၼ်းၼႆႉ ပေႃးယူႇၼႂ်း 4 လိူၼ်ၵေႃႈ တေလႆႈဢွၵ်ႇႁေၼႆႉၼႃႇ။ ဢၼ်ၼႆႉၼႃႇ ႁဝ်းၵေႃႈ တေၽႅၼ်ၵၼ်ၸွမ်းၵၼ် ဢၼ်ၼႆႉၵေႃႈ ႁဝ်းမႃးလၢတ်ႈၼႄၵၼ် တၢင်းၵၢၼ်မိူင်း ဢၼ် မိူင်းထႆးပိူၼ်ႈယူႇၸိူင်ႉႁိုဝ် ႁဝ်းလူဝ်ႇၸိူင်ႉႁိုဝ် ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ မႃးလၢတ်ႈၼႄ ပီႈၼွင်ႉႁဝ်းၶဝ် မၢင်ပွၵ်ႈတေလႆႈႁူႉ မၢင်မဵဝ်းၵေႃႈ ဢၼ်ယူႇ တီႈၼႆႈတီႈ မၢင်ၵေႃႉၵေႃႈ ထႆးၵေႃႈပွင်ႇတီႈယူႇ မၢင်ၵေႃႉၵေႃႈ ပေႃးပွင်ႇလီၼႆ ႁဝ်းၵေႃႈမႃးလၢတ်ႈၼႄၵၼ်ၼႆႉၼႃႇ။ ႁဝ်းၵေႃႈ ပေႃးႁူႉတၢၼ်ႇတၢၼ်ႇၼႆႉၵေႃႈ မႃးလၢတ်ႈၼႄဝႃႈ ၵၢၼ်မိူင်းပိူၼ်ႈတူင်ႉၼိုင်ၸိုင် ပိူၼ်ႈၶပ်းၶိုင်ၸိုင်ၼႆ ဢၼ်ၼႆႉ ၵဵဝ်ႇၵပ်းလွင်ႈမိူင်းထႆးၼႆႉၼႆႉ ဢၼ်ၼႆႉၵေႃႈ ပဵၼ်မႃးၸိူင်ႉၼႆၼႆၶႃႈ။ ၼႂ်းမိူင်းထႆး ပူၼ်ႉမႃး ၶၢဝ်းတၢင်းသွင်သၢမ်ဝၼ်းၼႆႉ တေႃႈလဵဝ်ၼႆႉၵေႃႈ တႃႇတေၶပ်းၶိုင်ၵႂႃႇပဵၼ် လူင်ၸိုင်ႈမႂ်ႇၼႆႉၵေႃႈ ႁဝ်းၵေႃႈပႂ်ႉ ၸွမ်းထွမ်ႇ ၸွမ်းတူၺ်းၼၼ်ႉၼႃႇ ၼႃႇ။ ၵမ်းၼႆႉ မႃးထႅင်ႈၵၢၼ်မိူင်း တၢင်းႁဝ်းၼႆႉၵေႃႈ ၶႃႈဝႃႈ ၵၢၼ်မိူင်းၼႆႉ မၼ်းမီးသင်ၼႃႇၼႃႇ မၼ်းဢမ်ႇသင်လၢတ်ႈၼၼ်ႉၼႃႇ မၼ်းဢမ်ႇသင်လၢတ်ႈ မၼ်းၵၢၼ်မိူင်း မိူဝ်ႈလဵဝ်ၼႆႉ ၼႂ်းမိူင်းႁဝ်းၵေႃႈ မၼ်းမီးယူႇ ပိူၼ်ႈမႃးႁိမ်ဢဝ်ၽွၼ်းပရယူတ်ႇ သပ်ႉပယႃႇၵွၼ်း ထမ်ႇမၸၢတ်ႈၼႃႇ ၼမ်ႉလိၼ်ႁိၼ်ၽႃ ဢၼ်မီး ၵႃႈမီးၶၼ် ၼႆၼၼ်ႉလႄႈ ၼႂ်းလိၼ် ၼိူဝ်လိၼ် ၵူႈၸိူဝ်ႉၵူႈမဵဝ်း ထၢၼ်ႇႁိၼ်ၼႆႉ ႁႄႈၼႆႉ မေႃႇၶမ်းၼႆႉ မေႃႇငိုၼ်းၼႆႉ ၼႆႉ မီးတီႈလႂ်ၼႆႉ ပိူၼ်ႈႁူႉမူတ်းထဝ်ႈၼၼ်ႉ မိူဝ်ႈလဵဝ်ၼႆႉ ပိူၼ်ႈၶပ်းၶိုင်ၵၼ် တင်းမိူင်းတူၼ်ၼႆႉ ဢၼ်ဢေႃႈ ၶၢမ်ႇႁူဝ်မိူဝ်ႈသိုၼ်းၼႆႉၵေႃႈ ႁူဝ်ႁႄႉ မၼ်းတေပဵၼ်ၵႂႃႇၸိူင်ႉၼႆ ၵူႈတီႈၵူႈလႅၼ်ၼႃႇ မိူဝ်ႈလဵဝ်ၼႆႉ ဢၼ်မီးၵႃႈမီးၶၼ် ၼႂ်းမိူင်းတႆးၼႆႉ မီးၵႃႈလႂ် မီးမေႃႇသႅင် မီးမေႃႇၶမ်း မီးမေႃႇငိုၼ်း ၵႃႈလႂ်ၼႆႉ ပိူၼ်ႈႁူႉ ပိူၼ်ႈႁူႉ ပိူၼ်ႈတေမႃးဢဝ်ၵႂႃႇ ႁဝ်းၵေႃႈၵိၼ်ၼမ်ႉတူၵ်းၼမ်ႉယွႆႉႁေ ႁဝ်းဝႃႈတေဝႃႈပဵၼ်မိူင်းတႆး ပဵၼ်ၶွင်ႁဝ်းၼႆ ၸၢင်ႈႁိုဝ်ထိင်း မီးႁၢင်ႈထိင်းလႆႈဢိတ်းၼႃႇ မိူဝ်ႈလဵဝ်ၼႆႉၼႃႇ ၸၢင်ႈထိင်းႁၢင်ႈလႆႈဢိတ်းဢႃႈ။ ႁဝ်းၵေႃႈ တေႃႇ တူၵ်းၵႂႃႇပဵၼ်ထၢတ်ႈငိုၼ်း ႁင်းၽႂ်ႁင်းမၼ်းၼေႃႈၼႃႇ။ ၸုမ်းဢီးၵေႃႇၵၢင်ႇႁဝ်း ၶိုၼ်းၵေႃႈဝႃႈ ၸုမ်းၵၢၼ်မိူင်းႁဝ်းၵေႃႈလီၼႆ ၵၢၼ်မိူင်းႁဝ်းၵေႃႈ မၼ်းမီးသင်လႄႈ တေဝႃႈ တူင်ႇဝူင်းၵူၼ်းဢီႈသင် တီႈၼႆႈၵေႃႈ မၼ်းမီး ၽႂ်ဢီႈသင်မႃးတိုၼ်ႇတူဝ် ဢွၼ်ႁဵတ်းဢွၼ်သၢင်ႈတႄႉတႄႉ မိူဝ်ႈလဵဝ် ပေႃးမႃးဢဝ်တူၺ်း လွင်ႈၵၢၼ်ၸိူဝ်ႉၵၢၼ်ၶိူဝ်းၵၢၼ်ၵူႈမဵဝ်းၼႆႉ ႁဝ်းတူၵ်းလိုၼ်းဝႆႉၼမ်ၼမ်ဢႃႈၼႃႇ၊ ႁဝ်းတူၵ်းလိုၼ်းဝႆႉၼမ်ၼမ်ဢႃႈ။ ႁဝ်းတိုၼ်းပႆႇမီးသင်တႄႉတႄႉၼၼ်ႉၼႃႇ။ ဢၼ်ပေႃးႁၼ်ၼမ်ႁၼ်တူဝ်ၼၼ်ႉ မီးယူႇဢၼ်တီႈဝႃႈ ဢၼ်ႁဝ်းဝႃႈႁင်းၵူၺ်းႁဝ်းၼႆႉ ဢၼ်ၼႆႉပဵၼ်ၵၢၼ်မိူင်း ဢၼ်ၼႆႉပဵၼ်ၵၢၼ်သိုၵ်း ဢၼ်ၼႆႉႁဝ်းလူဝ်ႇယွၼ်း ၵူၼ်းၸိူင်ႉၼႆ ႁဝ်းလူဝ်ႇယွၼ်းတၢင်းၵိၼ်ၸိူင်ႉၼႆ ႁဝ်းလူဝ်ႇယွၼ်းၶဝ်ႈငိုၼ်းၸိူင်ႉၼႆ ႁဝ်းႁဵတ်းၵၢၼ်မိူင်းၼႆ ႁဝ်းႁဵတ်းၵၢၼ်သိုၵ်းၼႆၼႆႉ ႁဝ်းဝႃႈႁင်းၵူၺ်းႁဝ်းဝႆႉလႄႈၼႃႇ။ ၵူၺ်းၼႃႇ ဢၼ်ႁဝ်းၵႂႃႇႁဵတ်းတႄႉတႄႉၼႆႉ မၼ်းဢမ်ႇၵႂႃႇတီႈလႂ်ၼႃႇ မၼ်းဢမ်ႇၶိုၼ်ႈတီႈလႂ်ၼႆႉ မၼ်းယွပ်ႈယွမ်းယူႇၼႆႉ မၼ်းလူဝ်ႇၶတ်းၸႂ်တႄႉတႄႉ။ ပေႃးႁဝ်းလႆႈႁဵတ်းၸိူင်ႉ ပေႃးႁဝ်းႁဵတ်းၼႆၵေႃႈ တေႁဝ်းတေဢမ်ႇၶိုတ်းပိူၼ်ႈၼႃႇ မၼ်းတေဢၼ် ႁဝ်းဢမ်ႇၶိုတ်းပိူၼ်ႈၼႆ ႁဝ်းဢမ်ႇၶိုတ်းၵၢၼ်ႁဝ်းၶိုၼ်းၼႆလႄႈ ႁဝ်းတေသုမ်းတီႈၼၼ်ႉၼႃႇ။ ၵွပ်ႈပိူဝ်ႈသင်ၼႆ ႁဝ်းၵေႃႈဢမ်ႇလႆႈႁၢင်ႈႁႅၼ်းဝႆႉ လွင်ႈၵၢၼ်တႃႇတေသိုပ်ႇၵၼ်ၵႂႃႇ ၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းထႆးလႄႈ မိူင်းထႆးၼႆႉ တေဢဝ်ၼႂ်းၵၢၼ်လႄႈ ပိူၼ်ႈလႅၵ်ႈလၢႆႈဝႆႉၼၼ်ႉ ၵူၼ်းလူင် ဢၼ်ၵဝ်ႇၵဝ်ႇၵျိဝ်ႇၵျိဝ်ႇၸိူဝ်းၼၼ်ႉၼႃႇ ဢၼ်ႁဝ်းယၢမ်ႈႁၼ်ဢဝ်ၸိူဝ်းၼၼ်ႉ ၼႂ်းသၽႃးၵေႃႈ ဢသၢၵ်ႈ 60 70 80 ၸိူဝ်းၼၼ်ႉလႄႈ တေႁၢႆၵႂႃႇလွႆးလွႆးၼၼ်ႉ ပိူၼ်ႈလႆႈၶိုၼ်ႈမႃးၼႃႇ။ ပေႃး 4 လိူၼ် ပိူၼ်ႈလိူၵ်ႈတင်ႈမႃး ၼႂ်းပီၼႃႈၼႆႉၵေႃႈ ၸုမ်းၽၵ်ႉပရႃႉၸႃႇၶျူၼ်းၶဝ်ၼႆႉၵေႃႈ လႆႈမႃး ၶုၼ်ထဵင်ႇၶဝ်ၼႆႉၼႃႇ ထၼႃႇထွၼ်းၶဝ်ၸိူဝ်းၼႆႉၼႃႇ ဢၼ်ၸုမ်းၽိထႃးၶဝ်ၼႆႉ ပိူၼ်ႈလႆႈၶိုၼ်ႈ ၶဝ်လႆႈ ယၢမ်းၽွင်းၼႆႉ တေလႆႈၼမ်လိူဝ်ပိူၼ်ႈ သေၶႃႈၼႃႇ ၶွၼ်ႈၶၢင်ႈသေၶႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပိူၼ်ႈႁူႉတူဝ် ပိူၼ်ႈဢိမ်ႇၼႃႇ ၸုမ်းၵၢၼ်မိူင်းၵဝ်ႇၵဝ်ႇ ဢၼ်ပဵၼ်မႃးၶၢဝ်းတၢင်းလၢႆသိပ်းပီၼႆႉ ယူႇယူႇ ႁဵတ်းၵႂႃႇၽိတ်းလႄႈ ပေႃးၽိတ်းယဝ်ႉ ဢမ်ႇယွမ်းဢွၵ်ႇ ပိူၼ်ႈၸႂ်ႉဢွၵ်ႇၵေႃႈ ဢမ်ႇဢွၵ်ႇ ပေႃးဢမ်ႇဢွၵ်ႇ ဢမ်ႇ ၵူၼ်းဢမ်ႇလုၵ်ႉၼီႈၵၢင်ၸႂ် ပေႃးလုၵ်ႉၼီႈၵၢင်ၸႂ် မိူဝ်ႈဢမ်ႇသုၵ်ႉသၵ်ႉ ပေႃးသုၵ်ႉသၵ်ႉမႃး သိုၵ်းၶိုၼ်ႈမႃးယိုတ်းဢႃႇၼႃႇ ၼႆႁိုဝ်လႃႇ။ ပေႃးသိုၵ်းၶိုၼ်ႈယိုတ်းဢႃႇၼႃႇၼႆ ပေႃးမႃးယိုတ်းဢႃႇၼႃႇၼႆ ဢၼ်ပဵၼ်မၢႆမီႈၵေႃႈ လူဝ်ႇယႃႉမူတ်းဢၼ်ၼၼ်ႉ။ ဢၼ်ပဵၼ်ရတ်ႉထထမ်ႇမၼုၼ်းၼၼ်ႉၵေႃႈ မႃးယိုတ်းဢႃႇၼႃႇၼႆ ႁွင်ႉၽိတ်းမၢႆမီႈလူး ႁွင်ႉၽိတ်းမၢႆမီႈၵေႃႈ လူဝ်ႇယႃႉမူတ်းလႄႈ ၶိုၼ်းႁဵတ်းမႂ်ႇၼႆၼၼ်ႉၼႃႇ။ ပေႃးႁဵတ်းမႂ်ႇလႄႈ ပေႃးမႃးႁဵတ်းမႂ်ႇ မၼ်းတေမႃးႁဵတ်းလႆႈ မွၵ်ႈ 5-6 လိူၼ်ၼႃႇ မွၵ်ႈ 7-8 လိူၼ်ၼႆႉ မိူဝ်ႈဢမ်ႇၸႂ်ႈလူး မၼ်းၵေႃႈၶိုၼ်းသၢင်ႈဢႃႇၼႃႇ မၼ်းၶိုၼ်းထႅင်ႈၵေႃႈ ႁၼ်ပဵၼ်သိုၵ်းၵေႃႈ သမ်ႉယူႇၵႂႃႇထႅင်ႈ 7-8 ပီ 9 ပီ 10 ပီၼႆ မိူၼ်ၼင်ႇၵမ်ႈၽွင်ႈၸိူဝ်းၼႆႉ ၼၼ်ႉတေမိူၼ်ၼၼ် တီႈၼၼ်ႈ မၼ်းလႆႈလႄႈ မၼ်းၶိုၼ်ႈယႂ်ႇလႄႈ မၼ်းၼၼ်ႉပဵၼ်လၢႆးၵဝ်ႇ တီႈၵႃႈလႄႈ မၼ်းပေႃးဝႃႈ ၽႂ်လႆႈမႃးယူႇၼႂ်းဢႃႇၼႃႇၼၼ်ႉၵေႃႈ ၶႂ်ႈယူႇတိၵ်းတိၵ်းၵေႃႈ ၼင်ႇႁိုဝ်တေယူႇလႆႈၵေႃႈ ႁဵတ်းၵူႈမဵဝ်းဢႃႈ ႁဵတ်းၼၼ်ၼၼ်ႉၼႃႇ လၢႆးႁႃငိုၼ်းၸိူင်ႉႁိုဝ် လူဝ်ႇဢဝ်ငိုၼ်းသိုဝ်ႉဢဝ်ၸိူင်ႉႁိုဝ် လူဝ်ႇၶိုင်ၸိူင်ႉႁိုဝ် လူဝ်ႇသိုပ်ႇဢဝ်ၼႂ်းမူႇၸဝ်ႈၵဝ်ႇ ၼႂ်းမူႇၸုမ်းၸဝ်ႈၵဝ်ႇၼႆႉ ႁႂ်ႈလႆႈပဵၼ်ၶုၼ်ၸွမ်းၵၼ်ၵႂႃႇ ႁဵတ်းၼႆ သိုပ်ႇၵၼ်ႁဵတ်းၸိူင်ႉၼၼ်ၵႂႃႇ။ မိူဝ်ႈလဵဝ် မၼ်းတေၶႂ်ႈႁၢႆၵႂႃႇၼႆ မိူဝ်ႈလဵဝ်ၼႆႉ တေပဵၼ်ငဝ်းလၢႆးလီဢႃႈ။ ထႆးၶဝ်လႆႈဝႃႈ တၢင်းၵၢၼ်မိူင်းၼႆႉၼႃႇ တေပဵၼ်ၸုမ်းလုၵ်ႈဢွၼ်ႇမႂ်ႇၶဝ် ၸိူဝ်းၼႆႉ မႃးႁဵတ်းႁႂ်ႈၵူၼ်းဢသၢၵ်ႈ 30-40 ၸိူဝ်းၼႆႉ ပၢႆပၢႆတၢၼ်ႇတၢၼ်ႇၼႆႉ တိုၵ်ႉမႅၼ်ႈၽွင်းၼၼ်ႉၼႃႇ မိူဝ်ႈၼၼ်ႉၼႆႉ ၵူၼ်းထဝ်ႈၼၼ်ႉတႄႉ မၼ်းတေမူတ်းၵၢပ်ႈမၼ်းၵႂႃႇယဝ်ႉၼႆ။ ဢၼ်ၼႆႉ ပိူၼ်ႈလႆႈဝႃႈပဵၼ်ငဝ်းလၢႆးဢၼ်လီဢၼ်ၼိုင်ႈဢႃႈ တႃႇမိူင်းထႆးတႄႉ လွင်ႈၵၢၼ်မိူင်းၼၼ်ႉတႄႉၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းမႂ်ႇတေၶဝ်ႈမႃး ယဝ်ႉၵေႃႈ မိူင်းၵေႃႈ မၼ်းလႆႈလၢၼ်ႉလင် မၼ်းလႆႈတူၵ်းလိုၼ်းမႃး ၶၢဝ်းတၢင်း 20-30 ပီယဝ်ႉၼႆၼၼ်ႉၼႃႇ ၼႃႇ။ လႆႈတူၵ်းလိုၼ်းမႃး ၶိုၼ်းၼႃႇႁဝ်းၼႆႉ ဢၼ်ပဵၼ်တၢင်ႇမိူင်းတၢင်ႇမိူင်း မိူၼ်ၼင်ႇဝႅတ်ႉၼၢမ်းၶဝ် ၵူဝ်းရီးယႃးၶဝ် သင်သင်ၵၼ်ၸိူဝ်းၼႆႉ ပိူၼ်ႈဢဝ်ၵႂႃႇသုင်ၼႃႇ သိင်ႇၵႃႇပူဝ်ႇၶဝ်ၸိူဝ်းၼႆႉ ဢိၼ်ႇတူဝ်ႇၼီးသျႃးၶဝ်ၸိူဝ်းၼႆႉၼႆႉ ႁဝ်းၼႆႉ တၢၼ်ႇတီႈမိူဝ်ႈဝၼ်းၼၼ်ႉတႄႉ ႁဝ်းၶႂ်ႈပူၼ်ႉပိူၼ်ႈဢိတ်းၵွၼ်ႇၼႃႇ ၸၢင်ႈၼႆၼႆႉ ၵမ်းၼႆႉ ႁဝ်းတေၵႂႃႇ ဢဝ်ပႆတူၵ်းလိုၼ်းပဵၼ်ပႅတ်ႈ ၸိူင်ႉၼႆၼႆႉ ၶဝ်ၵေႃႈဝႃႈ မိူဝ်ႈလဵဝ်တႄႉ ၵေႃႈမၼ်းတဵင်ႈဢဝ်မၼ်း တႃႇတေလီတႄႉ ၵၢၼ်မိူင်းထႆးၶဝ်တႄႉၼႃႇ ပိူၼ်ႈၼႃႇ ပိူၼ်ႈမိူဝ်ႈ တၢင်းႁဝ်းၵေႃႈမိူၼ်ၵၼ်ၵေႃႈယဝ်ႉၼႆႉ တိုၵ်ႉပဵၼ်ၸၢတ်ႈၵဝ်ႇၵဝ်ႇၼၼ်ႉၼႆႉ ႁေ ဝႃႈၵၢၼ်မိူင်း ဝႃႈၵၢၼ်ၼၼ်ႉၵၢၼ်ၼႆႉ တီႈတႄႉၵေႃႈ ပဵၼ်ၵၢၼ်မိူင်းသင်တိၵ်းတိၵ်းၼႃႇ ယဝ်ႉၵေႃႈယူႇၵႂႃႇႁဵတ်းၼၼ်တိၵ်းတိၵ်း ၼၼ်ႉတႄႉ မီးဢဝ်ပဵၼ်သဵၼ်ႈ မီးမူတ်းဢႃႇယု မီးမူတ်းဢသၢၵ်ႈၼႆႉ ယူႇၵႂႃႇႁၼ်ႉ ၵေႃႈဝႃႈယူႇၵႂႃႇသိုပ်ႇၵၼ်ၵႂႃႇ ႁေ ဢဝ်ပဵၼ်ဝႃႈၼႂ်းၸုမ်းၽႂ်ၸုမ်းမၼ်း တီႈၽႂ်တီႈမၼ်း ႁဵတ်းၼၼ်ၵႂႃႇ ႁဵတ်းၼၼ်ၵေႃႈ ဢမ်ႇလႆႈႁၢင်ႈႁႅၼ်းၼႃႇ။ ၵမ်းၼႆႉ ၵူၼ်းမႃးဢၼ်တႃႇတေၶဝ်ႈမႃးၼႆႉၵေႃႈ ဢမ်ႇၸၢင်ႈၶဝ်ႈမႃးလႆႈ ဢမ်ႇမီး၊ ဢၼ်ၽိုၵ်းဝႆႉၵေႃႈ ဢမ်ႇမီး၊ ဢၼ်ဢီႈသင်ၵေႃႈ ဢမ်ႇမီး။ ၼႆႉ မူႇၶဝ်ၵေႃႈ လူဝ်ႇၸၢမ်ႇၸေးၸိမ်ႇ ပဵၼ်ၸေးလႄႈပႃးၼႆႉ ပေႃးႁဵတ်းမိူဝ်ႈၸဝ်ႉ တေဝႃႈၵၢၼ်မိူင်းၼႆႉ ပေႃးၽႂ် ပၢႆးမၢၵ်ႈမီးမၼ်းလီၶိုၼ်ႈ လႆႈၼမ်ၶိုၼ်ႈ ၵျႃႉၶိုၼ်ႈၼႆၵေႃႈ မၼ်းၵေႃႈၶႂ်ႈမိုတ်ႈမၵ်းၸွမ်းၸၢၼ်းၼၼ်ႉၵႂႃႇၵေႃႈ လွင်ႈၵၢၼ်မိူင်းၵေႃႈ ဢဝ်မႃးပဵၼ် ၼမ်ႇပၢတ်ႈ 2 ၼမ်ႇပၢတ်ႈ 3 ၵႂႃႇ ယဵၼ်ၼမ်ႇ မီးၼမ်ႇပၢတ်ႈလႂ်ၵေႃႈ ပဵၼ်လႆႈၼၼ်ႉၼႃႇၼႃႇ။ ပဵၼ်ၸိူင်ႉၼၼ်ၵႂႃႇ ၽႂ်ဝႃႈတီႈလႂ်ၵေႃႈ မိူဝ်ႈလဵဝ် မိူင်းႁဝ်းတႄႉ ဢမ်ႇပေႃးၸၢင်ႈ ၸႂ်ယႂ်ႇသင် လွင်ႈမိူင်းတႆးလႄႈ ၵူၼ်းတႆး တႃႇတေမႃးႁဵတ်းၵၢၼ်တႆးၼႆႉၼႃႇ ပေႃးမႃးတူၺ်း ၽၢႆႇပႃႇတီႇၵၢၼ်မိူင်း ဢၼ်မၼ်းၵေႃႈ မီးသင် ၵႃႈႁိုဝ် ႁူႉ ၸႂ်ယႂ်ႇယၢင်ႇလႆႈတႄႉတႄႉ။ ပေႃးပႃႇတီႇၵၢၼ်မိူင်း ပေႃးလူဝ်ႇၶၼ်ႈတွၼ်ႈၵၢၼ်မိူင်း ပေႃးလူဝ်ႇမီးၸိူင်ႉႁိုဝ် လူဝ်ႇမီးၽူႈၼမ်းၼႃႈၸိူင်ႉႁိုဝ် လူဝ်ႇမီးပေႃႇလသီႇၸိူင်ႉႁိုဝ် 1 2 3 ၸိူင်ႉႁိုဝ် သမႃႇၶျိၵ်ႉ ၼႂ်းၼၼ်ႉ ၵူၼ်းၼႂ်းၸုမ်းႁဝ်းၼႆႉ လူဝ်ႇမီး လူဝ်ႇဝၢင်းဝႆႉၵႂႃႇ မီးလၢႆတီႈလၢႆတီႈၼႆႉ မၼ်းမီးလူး။ မီးၵူၼ်း ဢၼ်တီႈတဵင်ႈၵေႃႈ မီးယူႇၵူၼ်း 20-30 ႁေ ၵေႃႈဝႃႈ ၵူၼ်းၼၼ်ႉပဵၼ်ၽူႈၼမ်းၼႃႈဝႃႈ ၵူၼ်းၼၼ်ႉပဵၼ်ႁူဝ်ၼႃႈဝႃႈ ၵူၼ်းၼၼ်ႉပဵၼ်ၵႅမ်ႁူဝ်ၼႃႈၼႆ လၢႆသိပ်းပီၵေႃႈ ပဵၼ်ၸိူင်ႉၼၼ်လႄႈ တီႈမၼ်း တၢင်းဢၼ်ႁဝ်းလူဝ်ႇႁဵတ်း တၢင်းဢၼ်ႁဝ်းလူဝ်ႇပဵၼ်ၼႆႉ တၢင်းဢၼ်ၵူၼ်းႁဝ်းႁဵတ်းၼႆႉ မၼ်းၵိုင်ႇၵၢင်ႇၵၼ် မၼ်းၵိုင်ႇငၢမ်ႇၵၼ်။ ၵၢၼ်တႆးႁဝ်းလူဝ်ႇႁၢင်ႈႁႅၼ်းဝႆႉ ဢၼ်ဝႃႈတႄႉ ႁဝ်းယူႇလူဝ်ႇဢဝ်ၼႂ်းမၢႆမီႈၶွင် မိူင်းႁူမ်ႈတုမ်ႁဝ်းၼႆႉ မီးၸိူင်ႉၼႆၵေႃႈ ဢၼ်တီႈမၼ်းႁၢမ်ႈၼၼ်ႉ ဢၼ်တီႈၶဝ်ႁၢမ်ႈၼၼ်ႉ ႁဝ်းလူဝ်ႇႁဵတ်းဢႃႈၼႆႉ တီႈတဵင်ႈတႄႉ ႁဝ်းလူဝ်ႇၶိုင်ဝႆႉ ၽၢႆႇၵၢၼ်မိူင်းႁဝ်းၸိူင်ႉၼႆ။ ဢၼ်ႁဵတ်းဢဝ်ပႃႇတီႇၵၢၼ်မိူင်း ပဵၼ်တႆးၸိူင်ႉ ပူၼ်ႉမႃးၸိူင်ႉၼႆၵေႃႈ မၼ်းပဵၼ်ၵႂႃႇၸွမ်းလင်ပိူၼ်ႈဝႆႉလႄႈ ၵႂႃႇၸွမ်းလင်ပိူၼ်ႈ သင်ပိူၼ်ႈၼႆႉလႄႈ ႁဝ်းလူဝ်ႇႁၢင်ႈႁႅၼ်းၶွင်ႁဝ်း ၵူၼ်းဢၼ်ပႃႇတီႇၵၢၼ်မိူင်းၼႆႉ မၼ်းတင်ႈၶိုၼ်ႈမႃး ပေႃးယၢင်ႇပိူဝ်ႈသင်ၼႆ မၼ်းတင်ႈၶိုၼ်ႈမႃး ပိူဝ်ႈတႃႇတေႁႂ်ႈမီး ဢႃႇၼႃႇ တႃႇတေပူၵ်းပွင်ဝၢၼ်ႈမိူင်း ၸွမ်းပၵ်းပိူင်ၼၼ်ႉဢေႃႈ မၼ်းတင်ႈမႃးၸိူင်ႉၼၼ်ၼႃႇ။ တၢင်းယိူင်းဢၢၼ်းသုင်သုတ်း ၶွင်ၵူၼ်းတင်ႈပႃႇတီႇၵၢၼ်မိူင်းၼႆႉ ဢၼ်ၵႂႃႇပဵၼ်လူင်ပွင်ၸိုင်ႈၵမ်းလဵဝ်ၼၼ်ႉၼႃႇဝႃႈ ၵႂႃႇၸွမ်းပိူင်ၼၼ်ႉ ၵႂႃႇၸွမ်းပိူင်ၼၼ်ႉၼႃႇ။ ယိူင်းဢၢၼ်းသုင်သုတ်း ၵူၺ်းၼႃႇ မၼ်းထိုင်တီႈလႂ်သေတႃႉၼႆၵေႃႈ ၵၢၼ်မိူင်းၼၼ်ႉ ႁဵတ်းၵႂႃႇလႄႈ တႃႇသေ မၼ်းတေႁဵတ်းၵႂႃႇ မၼ်းလႆႈ မၼ်းမီးပႃႇတီႇ မီးလၢႆၵေႃႉ ပေႃးထိုင်ၶိင်ႇလိူၵ်ႈတင်ႈ လိူၵ်ႈတင်ႈမႃး ႁႂ်ႈႁဝ်းလိူၵ်ႈတင်ႈလႆႈၵေႃႈ ပဵၼ်လႆႈတႅၼ်းၽွင်းလၢႆၵေႃႉ။ ပေႃးလၢႆၵေႃႉၼႆ တေၶဝ်ႈၽၢႆႇ ၸုမ်းလူင်ပွင်ၸိုင်ႈၼႆႉ တေႁဵတ်းလူင်ပွင်ၸိုင်ႈၸွမ်း ၸုမ်းမၼ်းၶဝ်လႆႈၼမ်မႃး ၼၼ်ႉၵေႃႈ ႁဝ်းတေပဵၼ်ၽၢႆႇပႂ်ႉ ၽၢႆႇၶၢၼ်ႉၼၼ်ႉၼႃႇ ၽၢႆႇပႂ်ႉတူၺ်းဢႃႈ ၽၢႆႇပႂ်ႉၸီႉၼႄ လွင်ႈမဵဝ်းမဵဝ်း ဢၼ်ထုၵ်ႇမႅၼ်ႈၼၼ်ႉၼႃႇၼႆႉ ပဵၼ်မီးၸိူင်ႉၼၼ်ၼႃႇ ပိူင်ၼၼ်ႉ ၵၢၼ်မိူင်းၼႆႉ ပႃႇတီႇၵၢၼ်မိူင်း မိူၼ်ၸိူင်ႉႁဝ်းယင်း ႁဝ်းၵေႃႈယင်း ပႃႇတီႇၵၢၼ်မိူင်းၵေႃႈ 30 ပီ 40 ပီ ၵူၼ်းလူင် ပေႃးတၢႆၵႂႃႇလၢႆၸုမ်းၵေႃႈ မႂ်ႇႁူႉလီပွင်ႇလႄႈ ၵၢၼ်မိူင်း ပႆႇႁၼ်မၼ်းတူဝ် မၼ်းဝႃႈ တႃႇတေသိုပ်ႇၵၼ်ၵႂႃႇ ႁႂ်ႈပဵၼ်လွင်ႈတၢင်းႁူႉတၢင်းႁၼ် ၼႂ်းမူႇဝၢၼ်ႈႁဝ်း ၼႂ်းဢိူင်ႇႁဝ်း ၼႂ်းၵူႈတီႈၵူႈလႅၼ်ၼႆႉ ႁဝ်းလူဝ်ႇၵႂႃႇသူၼ်းတုမ်ပၼ် ႁဝ်းလူဝ်ႇၵႂႃႇၽိုၵ်းပၼ် လုၵ်ႈႁဝ်း 5 ၶူပ်ႇ 6 ၶူပ်ႇ တေလႆႈယူႇ တေလႆႈၶိုၼ်ႈႁူင်းႁဵၼ်း ႁူင်းႁဵၼ်းတႆး တေပဵၼ်ၸိူင်ႉၼႆ လူဝ်ႇသွၼ်ၵၼ်ၸိူင်ႉၼႆ ႁႂ်ႈပေႃးပဵၼ်ပိူင်လူင်ၵၼ်ၵႂႃႇ မိူၼ်ၵၼ်ၵႂႃႇ ၵူႈတီႈၵူႈတီႈၼႆႉ ၼႂ်းႁဝ်းၼႆႉ မီးၼႃႇ ႁဝ်းၵေႃႈတိုၵ်ႉၵႂႃႇ မိူတ်ႈမၵ်ႉၼႂ်းလိၵ်ႈပိူၼ်ႈ ၵႂၢမ်းပိူၼ်ႈ ပေႃးႁဝ်းဢမ်ႇမေႃၵႂၢမ်းပိူၼ်ႈၸိူင်ႉၼႆ ႁဝ်းဢမ်ႇၶိုၼ်ႈယႂ်ႇဝႃႈ ႁဝ်းဢမ်ႇၶိုၼ်ႈၵၢပ်ႈဝႃႈ ႁဝ်းငၢမ်းဝႃႈႁဵတ်းၼႆ တိုၵ်ႉၵႂႃႇသႂ်ႇ ၶူဝ်းၶဵဝ်ၶူဝ်းၶၢဝ်ၼႆႉ ယူႇမိုတ်ႈမၵ်ႉဝႃႈၼႆ ႁဵတ်းၼႆ ႁဵတ်းၼႆ မၼ်းပဵၼ်တူဝ်ႁဝ်း ၵၢၼ်တႆးႁဝ်း မၼ်းပဵၼ် မၼ်းတင်ႈႁဝ်း ၶႂ်ႈလႆႈၼႆႁႃႉ ႁဝ်းၶႂ်ႈလႆႈၵေႃႈ မီးမၢင်ၵေႃႉၵေႃႈ ဢၼ်တိုၵ်ႉၶႂ်ႈလႆႈ ဢၼ်တိုၵ်ႉ သဵၼ်ႈလၢႆယူႇၼႆႉ လွင်ႈတီႈယူႇတၼ်းသဝ်း ၵူႈၸိူဝ်ႉၵူႈမဵဝ်းၼႆႉ မၢင်ၵေႃႉၼႆႉ မၼ်းလႅပ်ႈသဵၼ်ႈလၢႆ ႁဝ်းမၼ်းမီးဢဝ် ၵူၼ်းၼၼ်ႉ မီးဢေႇၼႃႇဝႆႉ ၵူၼ်းၼၼ်ႉ တိုၵ်ႉသဵၼ်ႈလၢႆၵိုတ်း တိုၵ်ႉဝႃႈ ၶွင်ႁဝ်းပဵၼ်ၸိူင်ႉၼၼ် ၶွင်ႁဝ်းပဵၼ်ၸိူင်ႉၼၼ် ႁဝ်းလူဝ်ႇပဵၼ်ၼႆပဵၼ်ၼၼ်မႃးၼႆ မၼ်းမီးဢေႇၼႃႇ ၼၼ်ႉၼႃႇ ၵွပ်ႈၼၼ် မိူဝ်းၼႃႈၼႆႉ ႁဝ်းၵေႃႈလူဝ်ႇႁဵတ်းႁိုဝ် ဢၼ်ဝႃႈၵေႃႈ လူဝ်ႇၸမ်ၸႂ်ၵၼ် လူဝ်ႇႁဵတ်းလူဝ်ႇၶိုင် ၸိူင်ႉႁိုဝ် ဢၼ်ဝႃႈတႄႉၵေႃႈ လူဝ်ႇၸွႆႈၵၼ်ၼႃႇ ႁႂ်ႈမီးပိူင်ဢႃႈ။ ပေႃးႁဝ်းဢမ်ႇမီးပိူင် ႁဝ်းဢမ်ႇမီးပိူင် ႁဝ်းဢမ်ႇမီးမၢႆမီႈ တီႈဢၼ်ၸိုဝ်ႈၸိုဝ်ႈၸႂ်ႈၸႂ်ႈ မႃးယူႇၼိူဝ်ႁူဝ်ႁဝ်းဝႆႉ ၵူႈၵေႃႉၵေႃႉႁေ ၵူၼ်းၵူႈၵေႃႉၵူႈၼမ်ၵေႃႈ ႁူႉၸၵ်းၼႂ်းမၢႆမီႈၼၼ်ႉ မိူၼ်ၵၼ်ႁေလႄႈ ႁူမ်ႈၵၼ်ႁဵတ်းၵၢၼ်ႁေလႄႈ မၼ်းပဵၼ်လႆႈ။ ၵွပ်ႈပိူဝ်ႈၼၼ် ဢၼ်ၶႃႈ ပၼ်တၢင်းႁၼ်ထိုင်ၼႆႉၵေႃႈ ဢဝ်မၼ်းၸႂ်ငၢႆႈ ဢူဝ်ႈ မႃးတူၺ်းတင်းၵူၼ်းတႆးႁဝ်း မိူဝ်ႈလဵဝ်ၼႆႉၼႆႉၼႃႇ ၵူၼ်းလူင်ၵေႃႈလီ ၵူၼ်းလူင်ၵေႃႈလီၼႆႉ မႃးတူၺ်းၼႆႉ မၼ်းႁဵတ်းၵေႃႈ ႁဝ်းတေမႃးႁူမ်ႈၼႂ်းၵၢၼ်ႁဵတ်းၵၢၼ်ႁဝ်း ဢၼ်မီးဝႆႉၼႃႈႁဝ်းၼႆႉ ၵၢၼ်ၼႆႉၼႆႉ မၼ်းၸႂ်ငၢႆႈ မၼ်းယၢပ်ႇတီႈယၢပ်ႇပႃးၼႆႉ တူၺ်းၼႆႉ မၼ်းငၢႆႈငၢႆႈဢဝ်ၼႆႉ ၵူၺ်းၼႃႇ မၼ်းငၢႆႈယူႇ ငၢႆႈယူႇၵေႃႈ ၸႂ်ႈယူႇလႃႈ ႁဝ်းၵေႃႈၼႆႉ ပဵၼ်ၵူၼ်းၼႂ်းထႃႇၼႃႉၵူၼ်းတႆးၵေႃႉၼႆႉ မၼ်းၶႂ်ႈလၢတ်ႈ မၼ်းထုၵ်ႇလီလၢတ်ႈၼႆၵေႃႈ မႃးၶႆႈၼႄ မႃးလၢတ်ႈၼႄၵၼ်ၼၼ်ႉၼႃႇ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းလူဝ်ႇၶိုင်ၸိုင်ႈ ႁဝ်းလူဝ်ႇႁၢင်ႈႁႅၼ်းၸိုင်ႈ ႁဝ်းလူဝ်ႇႁဵတ်းႁိုဝ်ၼႆ ပေႃးႁဝ်းႁဵတ်းဢဝ်ၸွမ်း ဢၼ်ၵိုင်ႇႁဵတ်းလႄႈ ႁဵတ်းမွၵ်ႈႁဵတ်းၵႂႃႇ တၢၼ်ႇတၢၼ်ႇႁဵတ်းၼႆဝႆႉလႄႈ တင်းဢၼ်ႁဝ်းလူဝ်ႇ ဢၼ်ၵူၼ်းမိူင်းႁဝ်း ပႂ်ႉမုင်ႈမွင်းၸိူဝ်းၼႆႉတႄႉ မၼ်းတေဢမ်ႇပဵၼ် ၵၢၼ်ႁဝ်းၼႆႉ မၼ်းယႂ်ႇၼႃႇၼႆ ဢၼ်ၼႆႉၵေႃႈ မၼ်းပဵၼ်လွင်ႈတႄႉမၼ်းၼၼ်ႉၼႃႇ။ ၵူၺ်းၵႃႈ ၵူႈတီႈၵူႈတီႈၼႆႉ တႆးႁဝ်းၼႆႉ လူဝ်ႇပွင်ႇၸႂ်လႄႈၵၼ် လူဝ်ႇၸမ်ၸႂ်ၵၼ်ၼႃႇ။ မိူဝ်ႈလဵဝ်ၼႆႉ ဝၼ်းၼၼ်ႉ မိူင်းတႆးဝၢင်းတီႈၼႆႉၵေႃႈ မိူင်းတီႈဢၼ်ႁႃလႆႈၵိၼ်လီႁေ ဢမ်ႇပေႃးသုၵ်ႉသၵ်ႉႁေ ႁႃငိုၼ်းလႆႈလီႁေ ၼႆၵေႃႈ ဢွၼ်ၵၼ်ႁဵတ်းပွႆးႁဵတ်းလၢမ်းၼႃႇ ႁဵတ်းၼၼ်ႉႁဵတ်းၼႆ ၸေႃႇဝႃႈႁေ လူလူတၢၼ်းတၢၼ်း ၼင်ႇၽႂ်မၼ်းၼႆႉ မူၼ်ႈမူၼ်ႈသိူဝ်းသိူဝ်းၼႆႉ ဝၢင်းတီႈသမ်ႉ တီႈၼွၼ်းၵေႃႈဢမ်ႇမီး ႁိူၼ်းၵေႃႈၵွႆ လုၵ်ႈလၢၼ်ၵေႃႈ မၢတ်ႇၸဵပ်း ၶႃပုတ်း ဢၼ်တၢႆၵေႃႈမီး ၼႆႉ ၼမ်ႉပဵၼ်ၼမ်ႉႁူၼမ်ႉတႃ ဢူႈ တင်းလိူၼ်တင်းလိူၼ် တင်းပီတင်းပီ ႁေ ယင်းပႆႇတၼ်းႁၢႆ ၼမ်ႉၵေႃႈလူင်ၺႃးထႅင်ႈ တိၵ်းတိၵ်း ႁဵတ်းၼႆၵေႃႈမီး မၼ်းပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ် တီႈလႄႈတီႈၼႆႉ ႁဝ်းလူဝ်ႇၸမ်ၸႂ်ၵၼ် ၵူၼ်းႁဝ်းလူဝ်ႇၵႂႃႇထိုင်ၵၼ် လူဝ်ႇၶၢမ်ႇငၢဝ်းပွင်ၵၼ် ႁဝ်းလူဝ်ႇလႆႈၸွႆႈလိူဝ်ၵၼ်ၸိူင်ႉႁိုဝ် ၽေးဢၼ်တီႈမၼ်းပေႃႇမႃး ပေႃႇမႃးႁဵတ်းႁိုဝ် ပေႃႇမႃး ႁဝ်းလူဝ်ႇႁႂ်ႈႁဵတ်းၵၢၼ် ႁဝ်းလူဝ်ႇႁႂ်ႈဢွၵ်ႇလၢတ်ႈၼႄ ၵူၼ်းတႆးႁဝ်းတင်းၼမ် ၵူၼ်းတႆးႁဝ်းတင်းလုမ်ႈၾႃႉ ၵူၼ်းတႆးလုမ်ႈၾႃႉၵေႃႈ လူဝ်ႇလႆႈႁူႉၸွမ်းၸိူင်ႉၼႆ မၼ်းၽႅၼ်ႇ မၼ်းထုၵ်ႇ မၼ်းၸိုဝ်ႈၸႂ်ႈၼႆ ႁဝ်းလူဝ်ႇႁဵတ်းၼၼ်ႁဵတ်းၼႆၼႆၼႆ ၸႂ်ႁဝ်းၼႆႉ လူဝ်ႇယႂ်ႇလိူဝ်ၽႅၼ်ႇလိၼ်မိူင်းတႆးႁဝ်းၼႆႉ ဢၼ်ၶႃႈယၢမ်ႈဝႃႈၼၼ်ႉၼႃႇ။ ယူႇၵၼ်လႄႈၵေႃႈယဝ်ႉ ၽႂ်ယူႇလွၵ်ႉၸွၵ်ႇမိူင်းပဵင်း ယူႇမိူင်းပူး ယူႇပွတ်းႁွင်ႇပွတ်းၸၢင်ႉ ပွတ်းတူၵ်းပွတ်းဢွၵ်ႇၵၼ်ၼၼ်ႉ ပေႃးမီးၽေးၶိုၼ်ႈမႃး မၼ်းပဵၼ်ၽေးၵၼ်ၼႆၼႆ ႁဝ်းလူဝ်ႇ ၸႂ်ႁဝ်းၼႆႉ လူဝ်ႇၸမ်ၵၼ်ၼႃႇ၊ လူဝ်ႇမေႃၸွႆႈၵၼ် ႁဝ်းလူဝ်ႇမေႃႁႃ ဢၼ်ၼႆႉ ႁဝ်းလၢတ်ႈထိုင်ၵူၼ်းၽူႈမီးဢမ်းၼၢတ်ႈမၼ်းဝႃႈ ဢၼ်ႁဝ်းတႃႇတေၶိုင်ၼႆႉၼႆၵႃႈ မိူဝ်ႈလဵဝ်ၼႆႉ ဢၼ်ဝၢင်းတဵမ်ၵျေႃႇဝႃႈၵျေႃႇ ဝၢင်းတဵမ်တုၵ်ႉဝႃႈတုၵ်ႉ ၼၼ်ႉပဵၼ်ၸိူင်ႉၼၼ်ၼႃႇ ၶဝ်ဝႃႈ။ ဢၼ်ၼႆႉ လွင်ႈၽဵင်ႇပဵင်းႁဝ်းၵေႃႈ ဢမ်ႇမီးၼႆၵႃႈ ႁဝ်းလူဝ်ႇမီးၸႂ်တြႃး ႁႂ်ႈၸႂ်မဵတ်ႉတႃႇ ႁႂ်ႈလူဝ်ႇတူၺ်းထိုင်ၵၼ် ၵေႃႈၶဝ်ႈႁႃၵၼ် ၵူႈၸိူဝ်ႉၵူႈမဵဝ်း လွင်ႈၵၢၼ်မိူင်း လွင်ႈၵၢၼ်ပူင်မူင်းၵူၼ်း လွင်ႈၵၢၼ်သိုၵ်းၵၢၼ်သိူဝ် လွင်ႈၵူႈမဵဝ်းဢႃႈ။ ႁဵတ်းၼႆၼၼ်ႉၼႃႇ။ မိူဝ်ႈလဵဝ် ႁဝ်းလႆႈၸႂ်ယႂ်ႇ ၸိူင်ႉၼႆ ၵမ်ႈၽွင်ႈၵေႃႈမီး ၸုမ်းသင်ႇၶႃႇၸဝ်ႈၶဝ်ဢေႃႈၼေႃႈ ဝႃႈ ဢၼ်ဢွၵ်ႇ လီႁႃသွၼ်လိၵ်ႈသွၼ်လၢႆး ၶၢဝ်းမႆႈဝႃႈ ၶၢဝ်းၵတ်းဝႃႈ မၢင်တီႈၵေႃႈ ဢမ်ႇၵိုတ်းယင်ႉၼႃႇ သင်ႇၶႃႇၸဝ်ႈ ဢၼ်ၶတ်းၸႂ်ၼႃႇ လွင်ႈသႃႇသၼႃႇ လွင်ႈလိၵ်ႈလွင်ႈလၢႆး လွင်ႈတၢင်းႁူႉ လွင်ႈတူင်ႇဝူင်းၵူၼ်း သင်ၵႃႈ မၢင်ၸၢမ်းၵေႃႈ ႁၢမ်ႈပဵၼ်ထႅင်ႈလၢႆးၵေႃႈ ယူႇတီႈၵဝ်ႇ ယူႇတီႈၽႂ်တီႈမၼ်းဢေႃႈ ဢမ်ႇၶဝ်ႈႁႃၵၼ်ဢေႃႈၼႆ ၵေႃႈယူႇမိူၼ်ၸိူင်ႉတၵ်ႉၵၢင်ယူႇၼၼ်ႉၼႃႇ ၸိူင်ႉၼႆၵေႃႈၼမ်ၼႃႇ ဝဵၼ်းဢၼ်ယူႇလၢႆလၢႆၵေႃႈမီးၼမ် ဢၼ်တိုၵ်ႉႁဵတ်းၵၢၼ်တီႈတႄႉၵေႃႈမီးယူႇ သမ်ႉမီးဢေႇၼႃႇ ၼႆၼၼ်ႉၼႃႇ မိူဝ်ႈလဵဝ်ၼႆႉ ပဵၼ်မႃးယူႇၸိူင်ႉၼၼ်ၼႃႇ ၵၢၼ်မိူင်းမိူင်းႁဝ်းၼႆႉၼႃႇ ၵၢၼ်ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇ ဢၼ်ဝႃႈၼၼ်ႉၼႃႇ ၸိူဝ်ႉၸၢတ်ႈတႄႉ ဢမ်ႇပေႃးမီးၽႂ်ႁဵတ်းဢၼ်တႄႉႁၢင်ႈၵႃႈႁိုဝ် သႃႇသၼႃႇၼႆႉတႄႉ သႃႇသၼႃႇ တီႈပဵၼ်သႃႇသၼႃႇၼႆႉ ပေႃးမႃးပွၵ်ႈဝႃႈ ပဵၼ်ၵႂၢမ်းသင်ႇသွၼ်ၼႆၼၼ်ႉၼႃႇ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈသင်ႇသွၼ်ၸိူဝ်းမႃး ပေႃးႁဝ်းလူဝ်ႇႁဵတ်းၸွမ်းမၼ်းၼၼ်ႉၼႃႇ တီႈတႄႉ ၵႃႈၼႆႉ ပေႃးႁဝ်းဢဝ်ဝႆႉၽႃႈလိူင် ႁဝ်းဝႆႉၶၢမ်ႇသၢင်ႇၶၢမ်ႇၸၢင်ႈ ၶွင်ပဵၼ်သႃႇသၼႃႇၼႆႉ ၵေႃႈၸႂ်ႈမႃး ပေႃးၸွမ်း ၵျၢင်ႉၵမ်ၸွမ်း ဢၼ်ၽြႃးပဵၼ်ၸဝ်ႈႁေႃးဝႆႉတႄႉ ပေႃးႁဝ်းၵျၢင်ႉၵမ်ၸွမ်းတႄႉတႄႉ မၼ်းၵေႃႈ ႁဝ်းႁဵတ်းၸွမ်းၼၼ်ႉတႄႉ မၼ်းၵေႃႈၽိတ်းပိူင်ဢိတ်းၼိုင်ႈၼၼ်ႉၼႃႇ။ ၸိူဝ်ႉၸၢတ်ႈ ၽႃႇသႃႇဢၼ်ဝႃႈၵေႃႈ လွင်ႈၵႃးလွင်ႈဝႅၼ်ႁႃႉ လွင်ႈၵႃးလွင်ႈဝႅၼ် လွင်ႈၽိင်ႈထုင်းၼၼ်ႉၼႃႇၼေႃႈ။ ၸိူဝ်ႉၸၢတ်ႈၽႃႇသႃႇ ဢၼ်ဝႃႈၽႃႇသႃႇၵေႃႈ ဝႃႈၸိူင်ႉၼႆ ၽႃႇသႃႇၵေႃႈ ဢမ်ႇယုပ်ႈယွမ်း သႃႇသၼႃႇၵေႃႈ ဢမ်ႇယုပ်ႈယွမ်း ဢၼ်ၸိူဝ်ႉၸၢတ်ႈၼႆႉ ယုပ်ႈယွမ်းမူတ်းယဝ်ႉၼႆႉၼႃႇ။ ၸိူဝ်ႉၸၢတ်ႈႁဝ်းၼႆႉ ပဵၼ်ၼင်ႇတီႈတႄႉ ႁဝ်းပႆႇႁူႉထႅင်ႈၵၼ်ၼႆႉ မၼ်းပဵၼ်ယူႇၸိူင်ႉၼၼ်ၼႃႇ။ ၼႂ်းမိူင်းတႆးႁဝ်းၼႆႉၵေႃႈ မိူဝ်ႈၼႆႉၵေႃႈ 29 မိူဝ်ႈၼႆႉ ၵေႃႈမႃးဢုပ်ႇၵၼ် လွင်ႈၵၢၼ်မိူင်းထႆး ၵေႃႈလႃႈပၼ်ႁဝ်းၼႆႉ ၵမ်ႈၽွင်ႈ ပေႃးဝႃႈမီးၶၢဝ်ႇမႂ်ႇၶၢဝ်ႇသင် ဢၼ်လီသူၼ်ၸႂ်မၼ်းၼႆႉ ႁဝ်းတေမႃးလၢတ်ႈၼႄၵၼ် ၸိူင်ႉၼႆထႅင်ႈၵႃႈၼႃႇ။ ႁဝ်းၵေႃႈႁဵၼ်းႁူႉၵႂႃႇၸွမ်းမၼ်း ၵေႃႈမီးၵႂၢမ်းဢွတ်းၼၼ်ႉၼႃႇ။ မိူဝ်ႈၼႆႉၵေႃႈ ယွၼ်းၽၢတ်ႇယၢၼ် ပီႈၼွင်ႉႁဝ်းၵေႃႈ ၵႂႃႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵေႃႈလႆႈၶႃႈ။ ဢေႃႈၶႃႈ။